ၼွင်ႉပီႈ ဢၼ်သီႇႁိူၼ်းယေး ယၢၼ်သီႇလႃႇပႄႉၵႄႇၸူးၵေႃႈၼေႃႈ ဢွၵ်ႇမႄႈတင်းသွင်ၼေႃႈ။ ထွင်ႇဝတ်ႉပွတ်းၼႆႉသေလႄႈ ၶမ်းလူဝ်ႇသင်ႇလႄႈ ၼင်ႈမႃး ၼႆႉၼႆႉ ၼွင်ႉပီႈၽႅဝ်ပွင် ထွင်ႇသူႇထႃႇၼုၼႃႇၶႃႈ ၶပ်ႉၶွၼ်ႇ လွၼ်ႉတွၼ်ႈမိူင်းၼႆႉ ပီႈၼေႃႈ ၸူးယီႈ ၸွင်ႇယိင်းၼွင်ႉၵဝ်ပႃး။ ၽႃႈယွတ်ႈလမ်ၵေႃႈၼေႃႈ ၸမ်ၸိုင်ႁၵ်ႉယိင်းပီႈၼေႃႈ ယၢၼ်လွတ်ႈပွတ်း တွၼ်ႈတိူင်းလၵ်းမိူင်းၼႆႉ သဵဝ်ႈသေၶျွင်ႈသေၶႃႈ ၵၢၼ်ယၢဝ်းဢၼ်သႅင်ၼွင်ၼၢင်း လွတ်ႈၽေးဢယၢၼ်တႆႈသေ ပၢမ်းမႃးၵွင်မႃးၵၢႆၼေႃႈ ၼေႃႈ။ ၼႆႉၼႆႉ ဢမ်ႇၼၼ်ၵေႃႈ ၶမ်ႈတီႈ ယိင်းဝၼ်းၼွင်ႉပိူၼ်ႈၸၢင်ႈပီႈၼေႃႈ၊ ဢမ်ႇၼၼ်ၵေႃႈ ၶမ်ႈတႅမ်ႇသႅင်ၼွင်ႉမႃး ၵႃႈႁိုဝ်ပီႈမႃးၶၢႆၼေႃႈ။ သၢႆလႆႈႁၼ်ႁူပ်ႉၵၼ်ယဝ်ႉ ပီႈမီးၶေႃႈၵႂၢမ်းတၵ်းသူႇ တေႃႇယိင်းၼွင်ႉၵဝ်တွင်း။ ၼႆႉၼႆႉ ပီႈၵေႃႈ ၸင်ႇၵွႆႈႁဵတ်းပဵၼ်လႅင်ၵႃႈ ႁႃဝႃႈမႅင်သႅင် ၽူဝ်တၼ်းၼွင်ႉလၢတ်ႈငၢႆႈ ၸၢႆးၽႄႈ ၵႄႈပိူၼ်ႈၼေႃႈ ၶမ်းမႃးယူႇလီ ၸိုၼ်ႈၵွင်ၵွင်။ ၽွင်းတႃႇလဵဝ်ၼႆႉ ၼၢင်းႁၢင်ႈလီပီႈၼေႃႈ ၶႅၼ်းတေႃႈၶမ်ႈ ၼွင်ႉၶိုၼ်းတုမ်ႉတွပ်ႇမႃးပဵၼ် ပၼ်ၶေႃႈၵႂၢမ်းပီႈဢိတ်းဢွၼ်ႇ ဢွတ်းၼိုင်ႈယွၼ်း ပိုင်ႈတၢင်းသူလူးဢေႃႈ လူးဢေႃႈၼေႃႈ။ မီးၸိူင်ႉၼႆၵႂႃႇ ၼွင်ႉယိင်းဢႃႈၼႃႈ။ ၵမ်းၼႆႉ ၼွင်ႉမျႃႉတီႈဢွၼ်ႇ သမ်ႉတေမီးတၢင်း ၶေႃႈၵႂၢမ်း တူင်ႉတွပ်ႇ ပီႈၸၢႆးၽႃႉလင်ႁၢင်ႈလီဢွၼ်ႇဢိူၺ်း ၼႆ ပႂ်ႉထွမ်ႇသေၵမ်းၼႃႈ ပီႈဢိူၺ်း။ မၼ်းတေပၼ်ႁွမ်ပွင်ၽိူဝ်ႇ မီးၼိူဝ်ၽူၺ်လမ်း သူၼႆႉမိူၼ်သေၸမ်ၶမ်း ၵႄႈမီးသုင်ၼေႃႈႁၵ်ႉၼေႃႈ။ ၸိုဝ်ႈတႄႉ ၼွင်ႉသွင်လၢတ်ႈၶႃႈဢေႃႈ ပီႈဢိူၺ်း။ သၢႆပီႈၼေႃႈ။ ဝႃႈ ဢမ်ႇတၢၼ်ႇၵႃႈႁဝ်ႇႁၼ် ငိၼ်ႇပိူၼ်ႈသမ်ႉပိူၼ်ႈဢုပ်ႇ ယႃႇၸုပ်ႇပၢၵ်ႇၵမ်းလဵဝ် ငိၼ်းၵႂၢမ်းၵႆမၢင်ႇၼႅတ်ႈ ၽူဝ်မေးၸၢင်ႈပႅတ်ႈၵၼ် ငိၼ်းသဵင်ၵေႃႈလီႁၵ်ႉ ယၢၵ်ႇတူၺ်းၵေႃႈလီပႅင်း ငိၼ်းသဵင်တႃႉလီၸင်း ၼင်ႈႁိမ်းၵေႃႈလီမိူဝ်ႈ ငိၼ်းလူမ်းပဝ်ႇမႂ်ႇမႆႈ ပေႃးၵႆႉယုမ်ႇၽိတ်းၵၼ်ၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇငိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇငိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈ တင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ ၵုင်ႇတေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီႇသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီႇသီႇဝိၸႆး သြႃႇၸဝ်ႈ ၸဝ်ႈသြႃႇပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႈဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ယွၼ်းၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ဢရိယသင်ႇၶ သင်ႇၶရႁၢၼ်း ၸဝ်ႈသင်ႇၶသမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး မဝ်ႇၵႃး ၵဵဝ်ႇၸၢၵ်ႈ ၵုမ်ႈၵွမ်ႈၼွမ်းဝႆႈ ၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈ မႂ်ႇသုင်ၶႃႈ ထိုင်ၵူႈၸဝ်ႈၵူႈပႃး တေႃႇပီႈၼွင်ႉဢမျႃး တၢင်းႁူင်းပွႆႇသဵင် တၢင်းဢွမ်ႈလူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်းထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 1980 သျႄး သိုပ်ႇထွမ်ႇငိၼ်းဢဝ် တီႈယႃႇတီႈၵႃႈ ပီႈလႄႈၼွင်ႉ ၼွင်ႉလႄႈပီႈၵေႃႈယဝ်ႉ ၸွမ်းထွမ်ႇ ၸွမ်းငိၼ်း ၸွမ်းလူ ၸွမ်းတူၺ်း ၸွမ်းၼဵၵ်းတိတ်းတၢမ်းၵၼ်ဝႆႉယူႇ တၢင်းလႅင်း ယူႇထုပ်ႉၵေႃႈယဝ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၶႃႈ PANKAO ၶဝ် ၸွမ်းထွမ်ႇ ၸွမ်းငိၼ်း ၸွမ်းလူ ၸွမ်းတူၺ်း ၸွမ်းၼဵၵ်းတိတ်းတၢမ်း ၸႃႇၵ ၸႅၵ်ႇမႅင်ႇၽႄ သျႄးပၼ် ၽိတ်ႈမွၵ်ႇလၢတ်ႈပၼ် လုၵ်ႈလၢၼ် ယႃႇတီႈၵႃႈ ပီႈလႄႈၼွင်ႉ ၼွင်ႉလႄႈပီႈ မိတ်ႈသူၺ်ႇ ပီႈၼွင်ႉဢူၺ်းၵေႃႉ တႆးသေလီၵၼ်သေလႄႈ ႁႂ်ႈလႆႈၵုသူဝ်ႇဢၵျူဝ်း ၼမ်ႉတွၼ်းၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ၸွမ်းၵၼ် ယႂ်ႇယႂ်ႇၼမ်ၼမ်ၶႃႈ။ ပၢႆပေႃး တူင်ႉတၵ်ႉတႅမ်ႈတၢင်ႇတွင်ႈထၢမ် တၢင်းသူဝ်ႇသျႄႇ တီႈၵူႈတီႈၵူႈတၢင်း တၢင်းၼႃႈၾဵတ်ႉပုၵ်ႉ တၢင်းၼႃႈမႅတ်ႉသဵတ်ႉၸႃႇ တၢင်းယူႇထုပ်ႉ တၢင်းလၢႆး လႆႈတင်းသဵင်ႈၶႃႈ။ ၶႃႈႁဝ်းမီးၽွင်းယၢမ်းၵေႃႈ တေတွပ်ႇပၼ် ၼႂ်းပီႈၼွင်ႉႁဝ်းၶႃႈ တီႈလႆႈတူင်ႉတၵ်ႉတႅမ်ႈတၢင်ႇတွင်ႈထၢမ်ၵၼ်ၶဝ်ႈမႃး ဢမ်ႇၼၼ် မီးတၢင်းၵျူဝ်းၸႃး မီးတၢင်းၽင်ႉႁိပ်ႈၼႅတ်ႈ ၵေႃႈတွင်ႈထၢမ်တိူင်ႇပၢင် ပွင်ႇၸႅင်ႈလႅင်း ဢုပ်ႇဢူဝ်းတိူင်ႇပၢင် တီႈမၢႆၽူင်း ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇလႆႈ မိူဝ်ႈၽုၺ်ႇၵႂၢမ်းၼႆႉ ဢမ်ႇၼၼ်ၵေႃႈ တႄႇဢဝ် 9 မူင်းၵၢင်ၼႂ် တေႃႇပေႃးထိုင်ႁူဝ်ၶမ်ႈ ၼႂ်းၵႄႈၵၢင်ၼႆႉၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ ပၼ်တၢင်းႁၵ်ႉတီႈၸႂ် ပုၼ်ႈတႃႇသူၵေႃႉလဵဝ် သိမ်းဝႆႉတေႃႇၸူဝ်ႈၼႃႈ။ ၸႂ်ႁၵ်ႉၼႆႉယႃႇၼမ်လႆ ၶႂ်ႈယူႇၸမ်ႁိမ်းပီ တၢင်းႁၵ်ႉဢွၼ်ႇသွင်ႁႃ လုမ်းလႃးသေ ၸႂ်ႁူမ်ႁွမ်း ယုမ်ႇၸႂ်ၵၼ် တေဢမ်ႇပၼ်ယုပ်ႈယွမ်း ၸွမ်းႁၵ်ႉမၼ်ႈၸႂ် မိူဝ်းႁွတ်ႈတီႈလႂ် ပၢႆႈၵႂႃႇသဵၼ်ႈတၢင်းလဵဝ် ဢၼ်တေ သမ်ႉၵၼ် ၸင်ႇမူၼ်ႈယူႇတီႈၼႂ်းၸႂ်။ ပၼ်တၢင်းႁၵ်ႉတီႈၸႂ် ပုၼ်ႈတႃႇသူၵေႃႉလဵဝ် သိမ်းဝႆႉတေႃႇၸူဝ်ႈၼႃႈ။ ၸႂ်ႁၵ်ႉၼႆႉ ယႃႇၼမ်လႆ ၶႂ်ႈယူႇၸမ်ႁိမ်းပီႈ တၢင်းႁၵ်ႉဢွၼ်ႇသွင်ႁႃ လုမ်းလႃးသေ ၸႂ်ႁူမ်ႁွမ်း ယုမ်ႇၸႂ်ၵၼ် တေဢမ်ႇပၼ်ယုပ်ႈယွမ်း ၸွမ်းႁၵ်ႉမၼ်ႈၸႂ် မိူဝ်းႁွတ်ႈတီႈလႂ် ပၢႆႈၵႂႃႇသဵၼ်ႈတၢင်းလဵဝ်။ ဢၼ်တေယဵၼ်ၵပ်းတီႈၸႂ်မီးသင် လိူဝ်သေတၢင်းႁၵ်ႉၼႆႉ ဢမ်ႇႁၼ်သင် ယႃႇပေပၢႆႈမိူဝ်းတီႈၵႆၼႃႇ သင်မီးၸၢႆးၼႆႉ ၼၢင်းတေဢမ်ႇၵူဝ်သင် ဢမ်ႇယၢမ်ႈတွၼ်းလႆႈယၢၼ်ၽၢတ်ႇလႄႈ ယူႇသမ်ႉၵၼ် ၸင်ႇမူၼ်ႈယူႇတီႈၼႂ်းၸႂ်။ ယူႇဢိင်ၵႄႈဢူၵ်းပီႈ ပီႈသေယဝ်ႉ လႆႈငိၼ်းၵႂၢမ်းသဵင်ၸၢႆးၼႆႉ ၸင်ႇယဵၼ်ၸႂ် ၸႂ်လႆႈႁၵ်ႉၼႆႁိုဝ် ၽၢတ်ႇလႆႈ ယူႇသမ်ႉၵၼ် ၸင်ႇမူၼ်ႈယူႇတီႈၼႂ်းၸႂ်။ ဢမ်ႇယၢမ်ႈတွၼ်းလႆႈယၢၼ်ၽၢတ်ႇလႄႈ ယူႇသမ်ႉၵၼ် ၸင်ႇမူၼ်ႈယူႇတီႈၼႂ်းၸႂ်။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249 ၶႃႈ။ မၢႆၽူင်းၶႃႈ ပေႃႈၸေးလေးပၢၼ်ၵဝ်ႇၶႃႈ ဢုပ်ႇဢူဝ်းတွင်ႈထၢမ် တိူင်ႇပၢင်ႇလႅၵ်ႈလၢႆႈ ပိၼ်ႇလၢႆႈ ပၢႆးႁူႉပၢႆးမေႃ ပၢႆးႁူႉပၢႆးႁၼ် တေႃႇၵၼ်လႆႈ ပွင်ႇၸႅင်ႈလႅင်းပၼ်လႆႈ တွင်ႈထၢမ်ဢုပ်ႇဢူဝ်းလႆႈ ၼႂ်းၽွင်းယၢမ်း မိူဝ်ႈၽုၺ်ႇၵႂၢမ်း တႄႇဢဝ် 9 မူင်းၵၢင်ၼႂ် တေႃႇပေႃးထိုင်ႁူဝ်ၶမ်ႈၵေႃႈလႆႈၶႃႈ။ ၶွပ်ႈၶုၼ်မုၼ်တၢင်း ၵျေးၸူးယႂ်ႇၼႂ်ၼမ်ၼမ် မႂ်ႇသုင်ႁူမ်ၸူမ်းႁပ်ႉတွၼ်ႈ တေႃႇၵူႈၸဝ်ႈၵူႈပႃး တေႃႇပီႈၼွင်ႉဢမျႃး ႁူပ်ႉထူပ်းယၢမ်းမိူဝ်ႈၼႆႉ လႆႈဢဝ်ၼမ်ႉၵႂၢမ်း ၸိုဝ်ႈသဵင်လိုဝ်းလင် ၸၢႆးၽႃႉလင်လႄႈ ၼၢင်းမျႃႉတီႈ ပဵၼ်လင်ႇၵႃႇၵပ်ႉယႃႇ ဝေႃးႁႃႇရ ၵႂၢမ်းလီၵႂၢမ်းၵျႃႉ ၼမ်ႉၵႂၢမ်းတႆးပၢၼ်ၵဝ်ႇ လွင်ႈမုၼ်းတူၼ်ႈၸႂ်ပၼ်သေလႄႈ လၢႆးႁႆႈၵွင်မွင်းတႆး တႃႇဝုၼ်ႇပုၼ်ႈၽွၼ်း ၼမ်ႉၵႂၢမ်းပုၵ်ႉတီႈၼိုင်ႈ ပဵၼ်ၼမ်ႉၵႂၢမ်းၶွင်ၼၢင်းၼုမ်ႇမၢဝ်း ၼၼ်ႉလူးလူးလူး ၼၢင်းၵႃႈပိူၼ်ႈၵေႃႈ ၶႅမ်ႉၼႃႇ ဢုတ်ႉဢုတ်ႉလဝ်းလဝ်း တင်းမူတ်းတင်းသဵင်ႈ ၸိုဝ်ႈၵႂၢမ်းၵေႃႈဝႃႈ သင်မီးၸၢႆး ဢမ်ႇၵူဝ်သင် ပွင်ႇဝႆႉႁင်လႃႇ ပေႃႈၸေးလေး။ ပၢၼ်ပဵၼ်ၵူၼ်းၼၢင်းယိင်းဢၼ်ဝႃႈၼၼ်ႉ ပိူၼ်ႈမီးႁၢင်ႈၽၢင်တၢင်းႁၢင်ႈလီ သူပ်းမေႃဢႃႇၼႃႇမေႃယုမ်ႉ မီးတၢင်းယဵၼ်ႇငႄႈ ႁူႉၵႂၢမ်းပေႃႈၵႂၢမ်းမႄႈယဝ်ႉ ၵႄႈၵၢင်ၵမ်ႇၽႃႇလေႃးၵ တေလီတေၵျႃႉ ၸိူဝ်းၸႃႉပဵၼ်လုၵ်ႈၼၢင်းယိင်း ပိူၼ်ႈတေမေႃလိူၵ်ႈယိူၵ်ႈ လိူၵ်ႈယွႆႈတူၺ်းဢဝ်ဝႃႈ ဢေႃႈ ၵူၼ်းၸၢႆးၵေႃႉၼႆႉၼေႃႈ ႁၢင်ႈၽၢင်မၼ်းလဝ်းၼေႃႈ မၼ်းလဝ်းတၢင်းၼွၵ်ႈ ၸွင်ႇၸႂ်မၼ်းလဝ်းၼေႃႈ ၸွင်ႇမၼ်းတေပေႉၵိၼ်လုၵ်ႈၵိၼ်မေးၼေႃႈ ၸွင်ႇမၼ်းတေမေႃႁဵတ်းႁႃ ဢုၵ်ႉၸႃႇပိၵ်ႉၸေး ႁႂ်ႈလႆႈယုၵ်ႉယွင်ႈ တင်းၽူဝ်တင်းမေး ႁႂ်ႈၼႃႈႁိူၼ်းတႃယေး မီးတီႈယူႇတီႈၵိၼ်တီႈသဝ်း ပၢၼ်ၵူၼ်းႁဝ်း ဢမ်ႇလႆႈတုၵ်ႉလႆႈယွၼ်း ဢမ်ႇလႆႈၸွၼ်ၵိၼ်ၸွၼ်ယူႇၼေႃႈ။ ၼၢင်းယိင်းၸိူဝ်းၸႃႉ ပိူၼ်ႈလၵ်းလႅမ်ၼႆႉ ပိူၼ်ႈၵေႃႈမေႃလိူၵ်ႈယွႆႈတူၺ်းဢဝ် ၵူၼ်းၸၢႆး တႃႇတီႈတေမႃးပဵၼ်ၽူဝ် တႃႇတီႈတေမႃးပဵၼ်ပေႃႈၶွင်လုၵ်ႈ ၼၼ်ႉၼေႃႈ ပီႈၼွင်ႉႁဝ်းၶႃႈ။ ၼၢင်းယိင်းပိူၼ်ႈမေႃလိူၵ်ႈယွႆႈတူၺ်းဢဝ်ၼင်ႇၼႆၵေႃႈ ပိူၼ်ႈမီးၽူႈဢွၼ်ႁူဝ်ထူဝ်းတၢင်း ပိူၼ်ႈလႆႈပဵၼ်ၵူၼ်းၸၢႆး မီးတၢင်းႁတ်းႁၢၼ် မေႃပွင်ၵၢၼ် ၶိုင်ပွင်ၼႃႈႁိူၼ်းၼႃႈၵၢၼ် ၶိုၼ်ႈယႂ်ႇတူဝ်ႈတွၼ်းၵႂႃႇၼႃႈ။ ၵူၺ်းၼႃႇ မွင်ၵေႃႉ မေႃလိူၵ်ႈ မေႃယွႆႈ မေႃတူၺ်းဢဝ် ၵိုင်ႉၵၢင်ႉ ၵလိူတ်ႈၵလၢတ်ႈၵႂႃႇ ဢဝ်ၵိလေႇသႃႇ ဢဝ်တၼ်ႇႁႃႇပဵၼ်ယႂ်ႇ။ ဢလူဝ်း မၼ်းလဝ်းလူးမေႃႈ ၵဝ်လႅၼ်ႈၸွမ်းမၼ်းၵမ်းလဵဝ်မႃး မၼ်းမႃးၼႆၵေႃႈ ၵဝ်တေဝူတ်ႈသိၼ်ႈၼႄပၼ်မၼ်းၵမ်းလဵဝ်ၵဝ်။ ၸႃႉၸိူဝ်းၼႆႉၵေႃႈ ၵႆႉလႆႈယူႇပႃႈတႂ်ႈ သွၵ်းတိၼ်ဢူတ်ႇဝႃႈ ပႃႈတႂ်ႈ လၢၵ်ႈၼၢၵ်ႈဝႃႈ ၶႂ်ႈထုပ်ႉၵေႃႈထုပ်ႉ ၶႂ်ႈပေႃႉၵေႃႈပေႃႉ ၶႂ်ႈႁႅမ်ၵေႃႈႁႅမ် ၶႂ်ႈပိတ်းလုၵ်ႈပိတ်းမေးၵေႃႈပိတ်း ပွႆႇႁႂ်ႈလုၵ်ႈမေး ႁႂ်ႈငႃႈငႃႈပႃႈလင်ၵေႃႈ ပဵၼ်ယုၵ်းယၵ်းယိူဝ်ႈယႃႈ ပၢၼ်ၵူၼ်းႁဝ်းၶႃႈ ဢမ်ႇလႆႈၵိၼ်လိူင်ႇလူႇလိူင်ႇၼုင်ႈလိူင်ႇမိူၼ်ၼင်ႇပိူၼ်ႈ။ ၸိူင်ႉၼင်ႇၼႆၵေႃႈမီးၶႃႈ။ ၵူၺ်းၼႃႇ ၵမ်ႈၼမ်ၼမ်တႄႉ လုၵ်ႈယိင်းတႆး လုၵ်ႈလၢၼ်ပီႈၼွင်ႉတႆး ပိူၼ်ႈမီးသႅင်ၾႆး ဢေႃးဝႃႇတ တြႃးၵဵဝ်ႇၸႃး တႃႇဝုၼ်ႇပုၼ်ႈၽွၼ်း ၼပ်ႉယမ်တေႃႇပုတ်ႉထသႃႇသၼႃႇ ၽြႃး တြႃး သင်ႇၶႃႇ ႁၼ်တၢင်းဢယေးယႂ်ႇၼႃႇ တေႇဝတႃႇ သြႃႇသမႃး ၵုင်ႇပေႃႈၵုင်ႇမႄႈ ပိူၼ်ႈၼပ်ႉယမ် ပိူၼ်ႈၵေႃႈတေလႆႈၽူဝ်တီႈလီ။ ၵူၼ်းၸၢႆးတီႈၼပ်ႉယမ်ၵူဝ်းၵႂၢႆႇ မီးၽြႃး တြႃး သင်ႇၶႃႇ မီးတၢင်းမဵတ်ႉတႃႇ ၵရုၼႃႇ မုတိတႃႇ ဢုပဵၵ်ႉၶႃႇ ယူႇၼႂ်းမၢၵ်ႇႁူဝ်ၸႂ်ၵေႃႈ ၵူၼ်းၸၢႆးၵေႃႉၼၼ်ႉ ပိူၼ်ႈၵေႃႈ ၵတ်ႉၶႅၼ်ႇလူင်ႉလႅၼ်ႇ ၶုၵ်းၶူၼ်ႉဝူၼ်ႉလႆႈတၢင်းတီႈလီသေလႄႈ ၵေႃႉတီႈပဵၼ်လုၵ်ႈလၢင်းၼၢင်းမေး ယူႇပႃႈတႂ်ႈႁူမ်ႈငဝ်း လႆႈၵိၼ်ၶဝ်ႈႁူမ်ႈၽိူၼ် တူၺ်းလိူၼ်ႁူမ်ႈႁူၺ်ႇ ဝူၺ်ႇမဵတ်ႉတႃႇႁူမ်ႈႁွင်ႈ ၵၢင်ၸွင်ႇႁူမ်ႈလူင်ႇ သူင်ႇတၢင်းႁၵ်ႉတၢင်းပႅင်းတေႃႇၵၼ် ဢမ်ႇသိူင်ႇသိမ်းၵိၼ်တေႃႇၵၼ် ၽူဝ်လႆႈၵိၼ် မေးလႆႈၵိၼ် ၽူဝ်လႆႈၼုင်ႈ မေးလႆႈၼုင်ႈ မီးႁၢင်ႈၽႄပၼ်ၵၼ် ၵိၼ်ၵၼ် ၼုင်ႈၵၼ်ဝႆႉ တၢင်းၵႂႃႇတၢင်းပႆ ၽူဝ်လႆႈၵႂႃႇ မေးလႆႈပႆ မၼ်းပဵၼ်ၼင်ႇၼႆၶႃႈ။ ထုၵ်ႇမေႃပေႃးၵႂၢမ်းပဵၼ်ၼႃႈႁိူၼ်းတႃယေး ယူႇလူၺ်ႈၵၼ် တေႃႇၸူဝ်ႈတေႃႇပၢၼ် တေႃႇပေႃးမီးလုၵ်ႈမီးလၢၼ် တေႃႇယူႇလီဝႃႈ ၼႂ်းႁိူၼ်းၵေႃႈ ယူႇလီၵိၼ်ဝၢၼ်ပၢႆ ပေႃးမီးၵေႃႉမႃးသိုပ်ႇသၢၼ်ဢဝ် ၶိူဝ်းပေႃႈၶိူဝ်းမႄႈ ဢုၵ်ႉၸႃႇပိၵ်ႉၸေးၵႂႃႇၼႃႈ ၼၼ်ႉၶႃႈ။ ယႃႇပၼ်ႁႅင်းၸႂ်ၶႃႈၼႃႈ ယႃႇပေမိူၵ်ႈ ယႃႇပေၵျၢမ်းတေႃႇၵၼ်။ ၵူၼ်းၸၢႆးၵေႃႈ ဢမ်ႇၸႂ်ႈဝႃႈ ယၢမ်ႈၵႂႃႇယူႇၼႂ်းၵႄႈၵၢင် ယၢမ်ႈယူႇႁူင်းႁဵၼ်းတီႈၼၼ်ႈ ယၢမ်ႈယူႇၵျွင်းတီႈၼႆႈ ပိူၼ်ႈမိူၵ်ႈပိူၼ်ႈလိူင်ႇသႂ်ႇ ပိူၼ်ႈထုပ်ႉပိူၼ်ႈပေႃႉ ဢဝ်တၢင်းမိူၵ်ႈလိူင်ႇ တီႈႁဝ်းၺႃးပိူၼ်ႈပေႉၵိၼ်ႁဝ်း ပိူၼ်ႈထုပ်ႉပေႃႉႁႅမ်ငႅၼ်းတေႃႇႁဝ်း ဢဝ်မႃးၸႂ်ႉတေႃႇလုၵ်ႈတေႃႇမေး ဢမ်ႇပဵၼ်ပုၼ်ႈၽွၼ်းလီၶႃႈ။ မၼ်းဢမ်ႇၸႂ်ႈၵူၼ်း ၵူၼ်းဢၼ်ဝႃႈၼၼ်ႉ လူဝ်ႇမေႃလိူၵ်ႈယိူၵ်ႈယွႆႈတူၺ်းဢဝ်ဝႃႈ ဢၼ်လႂ်ၸႂ်ႉတေႃးသ ဢၼ်လႂ်ၸႂ်ႉမေႃးႁ ဢၼ်လႂ်ၸႂ်ႉလေႃးၽပဵၼ်ယႂ်ႇ ႁဝ်းလူဝ်ႇမေႃႁၢမ်ႈသီး လူဝ်ႇမေႃၺၢပ်ႈ ပလိၵ်ႈမၢၵ်ႇႁူဝ်ၸႂ်တၢင်းပဵၼ်ၵူၼ်း ပီႈၼွင်ႉႁဝ်းၶႃႈၼေႃႈ။ ပၼ်ႁႅင်းၸႂ်ၶႃႈ ဢမ်ႇလႆႈသင်ႇ ဢမ်ႇလႆႈသွၼ်ၶႃႈ။ မိူၼ်ၼင်ႇၼမ်ႉၵႂၢမ်းၼႆႉ သင်မီးၸၢႆးဢမ်ႇၵူဝ်သင် ၵေႃႈပွင်ႇဝႃႈ ၼၢင်းယိင်းၼႆႉ ၵိူဝ်းပိူၼ်ႈၵိူဝ်းလီၽူဝ်လူး ဢဝ်ၽူဝ်မႃးၼင်ႇႁိုဝ် ၽူဝ်ၵေႃႈတေဢွၼ်ႁူဝ်ၼႃႈႁိူၼ်းတႃယေး ၶိုၼ်ႈယႂ်ႇတူဝ်ႈတွၼ်းၵႂႃႇၼႃႈ။ မီးပိူၼ်ႈတေမႃးပေႉၵိၼ်ႁဝ်းၼေႃႈ။ ၽူဝ်ၵေႃႈတေလႆႈပဵၼ်ၽူႈၵႅတ်ႇၶႄႁႄႉၵင်ႈပၼ် ဢမ်ႇဝႃႈၽေးၽီၽေးၵူၼ်းၵေႃႈယဝ်ႉ ၽေးၵူႈသမ်ႇၵူႈလွင်ႈ ၵူၼ်းၸၢႆးဢဵၼ်ႁႅင်းၵႅၼ်ႇၶႅင်လူင်ႉလႅၼ်ႇသေပိူၼ်ႈၵေႃႈ တေလႆႈၵႅတ်ႇၶႄ ဢမ်ႇၸႂ်ႈလႆႈဝႃႈ ၵဝ်ဢမ်ႇယူႇႁိူၼ်း မႂ်းၶႂ်ႈထုပ်ႉပေႃႉႁႅမ်ငႅၼ်းၵၼ်ႉလုၵ်ႈမေးၵဝ်ၼင်ႇႁိုဝ်ၵေႃႈလႆႈ ၼၼ်ႉပိူၼ်ႈဢမ်ႇႁွင်ႉဝႃႈလုၵ်ႈၵူၼ်းၸၢႆး ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် ၼမ်ႉၵႂၢမ်းပုၵ်ႈၼႆႉ ၽူႈတႅမ်ႈၽူႈႁွင်ႉ ၸၢႆးသၢႆမၢဝ်းၵေႃႈႁွင်ႉဝႃႈ ၸၢႆးသၢႆမၢဝ်းပိူၼ်ႈၵေႃႈတေႁွင်ႉဝႃႈ သင်မီးၼၢင်း ၸၢႆးၵေႃႈဢမ်ႇၵူဝ်သင် ၼႆ ၵႂၢမ်းပုၵ်ႈၼႆႉ ပိူၼ်ႈႁွင်ႉၵီႈလိတ်ႈၵၼ် ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ၼၢင်းတီႈယူႇတၢင်းပႃႈလင် မီးတၢင်းသိုဝ်ႈယူဝ်းတေႃႇၽူဝ်ၶႃႈ။ ဢမ်ႇၸႂ်ႈဝႃႈ မႅဝ်း ၽူဝ် ဢၼ်ၼႆႉၶႃႈ မႅဝ်းဢမ်ႇယူႇ ၼူၵေႃႈႁၢႆႉ ၽူဝ်ဢမ်ႇယူႇႁိူၼ်း မေးတေၶႂ်ႈတေႃႇၶႂ်ႈလွင်း ၸိူင်ႉၼင်ႇႁိုဝ်ၵေႃႈလႆႈ ၶႂ်ႈၶိတ်းၵူၼ်းၶိတ်းႁဝ်း တေႁဵတ်းၸိူင်ႉၼင်ႇႁိုဝ်ၵေႃႈလႆႈ ဢမ်ႇၸႂ်ႈၶႃႈ။ ၼၼ်ႉပိူၼ်ႈႁွင်ႉဝႃႈ ၼၢင်းယိင်းမီးတၢင်းသိုဝ်ႈယူဝ်းတေႃႇၵေႃႉတီႈပဵၼ်ၽူဝ် ၽူဝ်ၵႂႃႇတၢင်းၼႃႈၵေႃႈ ၵႆႉလႆႈႁႆႈငႃႈငႃႈၵႂႃႇတူၵ်း ၼႂ်းတၢင်းယၢပ်ႇၵိၼ်းၵႂၢမ်းဢွင်ႇၶၢႆမၢၼ် ၵွပ်ႈပိူဝ်ႈဝႃႈ တၢင်းလင်ၼၼ်ႉ ဢမ်ႇမီးတၢင်းသိုဝ်ႈယူဝ်းတေႃႇၵၼ်ၼၼ်ႉလူး။ ပူႇႁဝ်းၼၢႆးႁဝ်း ပိူၼ်ႈထိုင်ၶတ်းၸႂ်သင်ႇသွၼ်သုင်မႃႉ ဢေႃးဝႃႇတပၼ် လုၵ်ႈယိင်းလုၵ်ႈၸၢႆး လုၵ်ႈလၢၼ်ပီႈၼွင်ႉတႆးဝႃႈ လုၵ်ႈလၢင်းလုၵ်ႈလၢၼ်ၼႃႇ ယူႇၵႂႃႇၵိၼ်ၵႂႃႇၼႂ်းၵမ်ႇၽႃႇ ပၢၼ်ပဵၼ်ၵူၼ်း ႁဝ်းပဵၼ်ၵူၼ်းၽၢၼ် ၵူၼ်းမီး ၵူၼ်းယွမ် ၵူၼ်းပီး ႁၢင်ႈလီႁၢင်ႈၸႃႉသေတႃႉၼႆၵေႃႈ သိုဝ်ႈယူဝ်းၼၼ်ႉၵိၼ်မူတ်း ၵူတ်ႉၼၼ်ႉၵိၼ်ႁိုင်ၼႃႇလုၵ်ႈၼႃႇ။ ဢၼ်ၼႆႉ ၸႂ်ႉလႆႈၵူႈၸၢတ်ႈၵူႈပၢၼ် ၸႂ်ႉလႆႈတေႃႇၸူဝ်ႈလုၵ်ႈၸူဝ်ႈလၢၼ် ၵႂႃႇဝၼ်းတႃႇမိူဝ်းၼႃႈ ဢမ်ႇဝႃႈၵမ်ႇၽႃႇလေႃးၵ တေလိူတ်ႇတေမႆႈ တေလီတေႁိူဝ်ႈႁိူင်းပိူင်းသႂ်တၢၼ်ႇလႂ်ၵေႃႈ ၵႂၢမ်းၶေႃႈၼႆႉ ပူႇႁဝ်းၼၢႆးႁဝ်း ၸႂ်ႉလႆႈယူႇတႃႇသေႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ ႁူမ်ၸူမ်းႁပ်ႉတွၼ်ႈ ၸူမ်းၸွမ်းၶႃႈ ၵူႈၸဝ်ႈၵူႈပႃး တေႃႇပီႈၼွင်ႉဢမျႃး တီႈလႆႈၽိတ်ႈပၢင်း ပူႇၸေႃႇတဵၼ်းဢၢင်ႇၽိူၵ်ႇဢၢင်ႇၶၢဝ်မႃး ၵူဝ်းၵႂၢႆႇတႆႈ ၽႂ်ၸပ်းတဵၼ်းတႆႈ ဢဝ်ၶိုၼ်းၵၼ် ၼႂ်းဝၼ်းမိူဝ်ႈၼႆႉ တင်းမိူင်းတႆးလႄႈမိူင်းထႆး။ ဢဝ်လႅမ်ႈၸေႈၽိူၵ်ႇၶႃႈ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈၼႃႈ။ သူးတွင်းတိူင်ႇၵၼ် တင်းၽူဝ်တင်းမေး တင်းၼႃႈႁိူၼ်းတႃယေး ၼင်ႇႁိုဝ် တင်းၽူဝ်တင်းမေး တေမီးဢုၵ်ႉၸႃႇပိၵ်ႉၸေးၼမ်လိူင်ႇ ၶေႃႈယွၼ်းသူးတွင်းတိူင်ႇ တေဢမ်ႇလႆႈၽိတ်းပိူင်ႈႁိူင်းၵိူင်း မၢႆမီႈဝၢၼ်ႈမိူင်း တေဢမ်ႇလႆႈႁိူင်းၵိူင်း ၼႂ်းၶေႃႈပိၺ်ႇၸႃႇသီႇလႁႃႈပႃး တင်းၵဵဝ်ႇၸႃး တီႈႁဝ်းပၢတ်ႈထၼႃႇ တႃႇယူႇၵႂႃႇၵိၼ်ၵႂႃႇ ႁဝ်းဢမ်ႇပေႃးၶႂ်ႈယူႇလီၵေႃႈ သူးတွင်းတိူင်ႇ ၼင်ႇႁိုဝ်ႁဝ်းတေမီးတၢင်းယူႇလီ၊ ႁဝ်းယူႇလီယဝ်ႉၵေႃႈ ၼင်ႇႁိုဝ်ႁဝ်းၶႃႈတေႁဵတ်းတေႃႇၵေႃႇမႃး ၼႃႈၵၢၼ်ၼႃႈႁိူၼ်း တေၶိုၼ်ႈယႂ်ႇတူဝ်ႈတွၼ်းၵႂႃႇၼႃႈ။ ပၢၼ်ၵူၼ်းႁဝ်းၶႃႈ ဢမ်ႇပႆႇၸေႉၸုင်ႇ ဢႃႇယုၽွၼ်းလီ ဢမ်ႇပႆႇၼမ် ႁဝ်းၵေႃႈၶတ်းၸႂ်ၵဵဝ်ႇၸႃး ၵျၢင်ႉၵမ်ၼပ်ႉယမ် ႁႂ်ႈမၼ်းၸိုဝ်ႈၸႂ်ႈ တေႃႇၵၢမ်ႇၸတႃႇဝႃႇသၼႃႇၶွင်ႁဝ်း။ သူးတွင်းတိူင်ႇ လွင်ႈၼႃႈၵၢၼ် ႁႂ်ႈႁူပ်ႉထူပ်းၼႃႈၵၢၼ်တီႈလီ ပေႃႈလဵင်ႉမႄႈလဵင်ႉတီႈလီလီ ၼင်ႇႁိုဝ်တေႁူပ်ႉထူပ်းၺႃး ၵေႃႉႁၵ်ႉတီႈလီလီၵေႃႈ သူးတွင်းတိူင်ႇ။ ၼင်ႇႁိုဝ်ၼၢင်းယိင်းတေမီးၸူႉႁၵ်ႉ ၵေႃႉတီႈပဵၼ်ၵူၼ်းၸၢႆးတီႈလီ ၵူၼ်းၸၢႆး ၼင်ႇႁိုဝ်တေမီးၸူႉႁၵ်ႉ ၼၢင်းယိင်းတီႈလီလီ ၼႂ်းပၢၼ်ၵူၼ်းႁဝ်း ၼင်ႇႁိုဝ်ႁဝ်းၶႃႈ တေၼႃႈႁိူၼ်းတႃယေးယဝ်ႉ တေဢမ်ႇလႆႈပဵၼ်ႁၢင်ႉပဵၼ်မၢႆႈ တေဢမ်ႇလႆႈတႅၵ်ႇယၢႆႈယုင်ႈယၢႆႈတေႃႇၵၼ်သေလႄႈ ၼႂ်းပၢၼ်ၵူၼ်းႁဝ်းၶႃႈ ၵႂႃႇတၢင်းလႂ်ပႆတၢင်းလႂ် ပႆၼိူဝ်လိၼ်မိၼ်ၼိူဝ်ၵၢင်ႁၢဝ် တိုၵ်ႉပဵၼ်မၢဝ်ႇပဵၼ်သၢဝ်ယူႇၵေႃႈယဝ်ႉ ႁႂ်ႈႁဝ်းၶႃႈလႆႈလွတ်ႈၽေးလွတ်ႈလၢၼ်ႇ ၽေးၵၢင်ယၢၼ်ၵၢင် ပုၼ်ႈၽွၼ်းႁဝ်းၶႃႈတေလူင်းဢလၢင်း ႁဵတ်းတၢင်းမၢၵ်ႈမီး ၸီးပွႃးယေးၽူဝ်မေး ၼင်ႇႁိုဝ်ႁဝ်းၶႃႈတေၶိုၼ်ႈယႂ်ႇတူဝ်းတွၼ်း ဢမ်ႇၶိုၼ်ႈမႃးယုပ်ႈယွမ်း သုတ်းထွင်ႇထိုင်ၵၼ်ၶႃႈ ၼႂ်းဝၼ်းမိူဝ်ႈၼႆႉ။ ႁဵတ်းမႃးထူၼ်ႈၵႆႉထူၼ်ႈ ၶတ်းၸႂ်ထူၼ်ႈ ၶႅၼ်ႇထူၼ်ႈ ပိင်ႇၺႃႇၼမ်ထူၼ်ႈ 10 ပီၵေႃႈယဝ်ႉ 20 ပီၵေႃႈယႃႇ 30 ပီ 40 ပီၵေႃႈ ပဵၼ်ဢၼ်ၵၢတ်ႇဢၼ်ၵျႃႉ ၵႃႈဢမ်ႇမီးႁေလမ်း ၶႃႈဢမ်ႇမီးႁေၵျၢပ်ႈ ႁဝ်းၵေႃႈသူးတွင်းထိုင်ၶႃႈ ၼင်ႇႁိုဝ်ႁဝ်းၶႃႈတေလႆႈပေႇဝူတ်ႈပေႇၵၢမ်ႇမိူဝ်ႈပူၼ်ႉမႃး ၵွပ်ႈပိူဝ်ႈမွင်းၵေႃႉၼႆႉ ၵၼ်တေႃႇတေႃႇၼႃႈ ဢမ်ႇလႆႈဝႃႈႁင်းၽႂ် ၵွပ်ႈပိူဝ်ႈၵူႈမိူဝ်ႈၵူႈဝၼ်းၼႆႉ ႁဝ်းၶႃႈယူႇၼႂ်းသၽႃႇဝတၢင်းပဵၼ်ၸရေးဢၼ်ဝႃႈၼၼ်ႉ တၢင်းႁူႉၵေႃႈတေလႆႈႁူႉၸေးႁူႉၸွတ်ႇၶႃႈ တၢင်းၺႃးၵေႃႈတေလႆႈၺႃးၸေးၺႃးၸွတ်ႇ ပီႈၼွင်ႉႁဝ်းၶႃႈ မွင်ဝၼ်းၼႆႉၵေႃႈ မွင်ၵေႃႉၵေႃႈတွင်ႈထၢမ်တင်းၼမ် မၼ်းပဵၼ်ၼင်ႇၼႆၶႃႈ မွင်ၵေႃႉၵေႃႈ ပေႃးဢမ်ႇတၼ်းလႆႈဢုပ်ႇၸွမ်းၵၼ် ပဵၼ်ၼင်ႇၼႆၶႃႈ မွင်ၵေႃႉၵေႃႈ မိူဝ်ႈပူၼ်ႉမႃးၵေႃႈ ပိူဝ်ႈပႆၼႂ်းသဵၼ်ႈတၢင်း တီႈပိူၼ်ႈပၼ်တၢင်းၶိုၼ်ႈယႂ်ႇၼႆလႄႈ ႁႂ်ႈၵႂႃႇႁႅမ်ဢၼ်ၼၼ်ႉ ႁႂ်ႈၵႂႃႇႁဵတ်းဢၼ်ၼႆႉ မၼ်းႁဵတ်းႁႂ်ႈဝူတ်ႈၵၢမ်ႇၸႃႉၸိူဝ်းၼၼ်ႉ မႃးသၢၼ်ၶတ်းတၢင်းလီတၢင်းမျၢတ်ႈယူႇၶႃႈ မွင်ၵေႃႉ လႆႈငႅၼ်းလုၵ်ႈပႅတ်ႈၵေႃႈမီး ထူၼ်ႈဢဝ်ဝႃႈ ၵူႈမိူဝ်ႈၵူႈဝၼ်းၼႆႉ လႆႈၵိလိတ်ႈၵႄႈၶႆမူၼ်ႉမႄးပၼ် မွင်ၵေႃႉၵေႃႈ ၶႂ်ႈတွင်ႈထၢမ် တိူင်ႇပၢင်ႇ ၼင်ႇႁိုဝ်တေလႆႈၵိလိတ်ႈၵႄႈၶႆမူၼ်ႉမႄး ၼင်ႇႁိုဝ်ၼႃႈႁိူၼ်းတႃယေး တေလီသေဢွၼ်တွၼ်းသေၵဝ်ႇ ပေႃးၸိူင်ႉၼင်ႇၼၼ် တေလႆႈႁူႉၸေးႁူႉၸွတ်ႇ တေလႆႈၺႃးၸေးၺႃးၸွတ်ႇ ၼၼ်ႉၵေႃႈယူႇၼႂ်းသၽႃႇဝတၢင်းပဵၼ်ၸရေးဢၼ်ဝႃႈၼၼ်ႉ မၼ်းတေလႆႈပဵၼ်ၼင်ႇၼႆၶႃႈ။ ႁဝ်းၶႃႈၵေႃႈမီးတၢင်းတဵမ်ၸႂ်ၶႃႈၼေႃႈ ယွၼ်ႉဝႃႈပဵၼ်ထမ်ႇမတႃႇၼ ပိင်ႇၺႃႇတႃႇၼ ၸႃႇၵ ပဵၼ်ဢေႃးဝႃႇတ ပဵၼ်ၽွၼ်းလီၽွၼ်းၵျႃႉ တေႃႇၵူၼ်းဝၢၼ်ႈၵူၼ်းမိူင်း ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈ။ မိူဝ်ႈၼႆႉ သူးတွင်းထိုင်ၵၼ်ၶႃႈ ဢမ်ႇမၢၵ်ႈမီးလီပဵၼ်ၵတ်းယဵၼ်တူဝ်းတွၼ်း ၵေႃႈတုၵ်းယွၼ်းႁႂ်ႈႁဝ်းၶႃႈလႆႈမီးၶၢဝ်းတၢင်း မၢၵ်ႈမီးလီပဵၼ်ၵတ်းယဵၼ်တူဝ်းတွၼ်း ၶေႃႈတုၵ်းယွၼ်းတီႈမၼ်းဢမ်ႇၵႆတူဝ်ႁဝ်းၼႃႇ တီႈႁဝ်းတေယူႇၵႂႃႇၵိၼ်ၵႂႃႇၼႂ်းၵမ်ႇၽႃႇ ၶႅမ်ႉလီၼႃႇ ႁဝ်းသူးတွင်းထိုင် ၵူဝ်းၵႆႇၽႆးၸပ်းတဵၼ်းတႆႈ ႁႂ်ႈလႆႈဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်းဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇဝႆႉၽၢႆႇၶႂႃမိုဝ်းၶႃႈ။ ၵွပ်ႈပိူဝ်ႈမိူဝ်ႈၼႆႉပဵၼ်ဝၼ်းၵေႃႈလီ ၶမ်ႈၵေႃႈမႅၵ်ႇ ထိင်းၵေႃႈထုၼ်း ထုၼ်းတၢင်းမိူင်းတႆးလႄႈမိူင်းထႆး ပဵၼ်ဝၼ်းႁႅင်းပႃး ႁူပ်ႉထူပ်းၺႃးဝၼ်းဢၢင်ႇၵႃႇ ဝၼ်းၵၢၼ်းတီႈ 19 ၼႂ်းလိူၼ်ႁူဝ်တီႈ 5 ပီႈၼွင်ႉထႆးလႄႈဢင်းၵိတ်ႉလႄႈၵလႃးၶႃႈ ပီႈၼွင်ႉတႆးႁဝ်းၶႃႈ လိူၼ် 7 မႂ်ႇၶိုၼ်ႈ 3 ၶမ်ႈ 3 ၶမ်ႈ သုၵ်ႈမိုဝ်းပႂ်ႉၵိၼ် ဢမ်ႇတူၵ်းတၢင်းယၢပ်ႇၵိၼ်း လိူၼ် 7 ပဵၼ်လိူၼ်မႃႉၶၢမ်ႇၶွင်ၵူၼ်းလုၵ်ႈဝၼ်း တၼင်းၼူၺ်ႇ တၼင်းလႃႇ တိတ်ႉလႄႈၸၼ် ၸၼ်လႄႈတိတ်ႉၶႃႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ဢမ်ႇလီဢမ်ႇလႄႈ တေၸႃႉႁဵတ်းႁႅၵ်ႈၵေႃႇတင်ႈ ပုၵ်းတင်ႈ ႁူပ်ႉထူပ်းၺႃး ဝၼ်းတၼင်းၼူၺ်ႇ တၼင်းလႃႇ တိတ်ႉလႄႈၸၼ် ၸၼ်လႄႈတိတ်ႉ။ ၵူၺ်းၼႃႇဝႃႈ ဝၼ်းပႅတ်ႈလိူၼ်လႂ်ၵေႃႈယဝ်ႉ ပေႃးသိုဝ်ႈတၢင်းလိူၼ်မူၼ်း ဢႃႇၼႃႇလိူၼ်မူၼ်း ပေႉဝၼ်းပႅတ်ႈ မင်ႇၵလႃႇလီ မင်ႇၵလႃႇမျၢတ်ႈ လူင်းမိုဝ်းႁဵတ်းႁႅၵ်ႈ တေလီတေမျၢတ်ႈ တေတူဝ်းတေတွၼ်းၵႂႃႇၼႃႈ။ ၵွပ်ႈပိူဝ်ႈဝႃႈ ၶိူဝ်းတႆးႁဝ်း ၼပ်ႉယမ်လိူၼ်မႂ်ႇ ၵေႃႈတေပႆလိူၼ် တေလႆႈပႅတ်ႈ မီးလိူၼ်မူၼ်း လိူၼ်မူၼ်း ၼႂ်းၵၢပ်ႈပၢၼ်ပုတ်ႉထၵေႃးတမ ၽြႃးပဵၼ်ၸဝ်ႈ ၸဝ်ႈႁဝ်းၵိူတ်ႇဢွၵ်ႇတွင်ႉမႄႈၵေႃႈ ၺႃးလိူၼ်မူၼ်း၊ ဢွင်ႇမႅင်ႇပဵၼ်ၽြႃးပဵၼ်ၸဝ်ႈၵေႃႈ ၺႃးလိူၼ်မူၼ်း၊ လွၼ်ႇၵျႂႃႉၶိုၼ်ႈမိူင်းၶမ်းမႃႇၼိပ်ႉပၢၼ်ႇၵႂႃႇၵေႃႈ ၺႃးလိူၼ်မူၼ်း၊ ၶဝ်ႈဝႃႇဢွၵ်ႇဝႃႇၵေႃႈ ၺႃးလိူၼ်မူၼ်း။ ပေႃးၸိူင်ႉၼင်ႇၼၼ် ဢႃႇၼႃႇလိူၼ်မူၼ်း ပေႉဝၼ်းပႅတ်ႈ မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႅၵ်ႈလႆႈ။ ၶႃႈႁဝ်းၵူၼ်း ၵူၼ်းတၼင်းၼူၺ်ႇ တၼင်းလႃႇ တေတႆႈတဵၼ်းလိူၼ် 7 လူး ၸွင်ႇလႆႈ လီၵူဝ်းၵႆႇတႆႈၼႃႈ။ ယႃႇပေလႆႈၵၢတ်ႇလႆႈၵျႃႉ တေဢဝ်ၼႆႉၵႂႃႇ။ ဝၼ်းလီဝၼ်းထုၼ်းၵေႃႈ တေမီးဢၢင်ႇၵႃႇ ဝၼ်းၵၢၼ်းတီႈ 19 မိူဝ်ႈၼႆႉ လိူၼ် 7 မႂ်ႇၶိုၼ်ႈ 3 ၶမ်ႈ၊ ပွၵ်ႈတႃႇႁူး ဝၼ်းပုတ်ႉတီႈ 20 လိူၼ် 7 မႂ်ႇၶိုၼ်ႈ 4 ၶမ်ႈ၊ ၵျႃႇသပတေး ဝၼ်းၽတ်းတီႈ 21 လိူၼ် 7 မႂ်ႇၶိုၼ်ႈ 5 ၶမ်ႈ၊ ယဝ်ႉၵေႃႈ သွၵ်ႉၵျႃႇ ဝၼ်းသုၵ်းတီႈ 22 လိူၼ် 7 မႂ်ႇၶိုၼ်ႈ ဢၼ်ၼႆႉၶႃႈ 6 ၶမ်ႈ ၶီႇႁိူဝ်းၶမ်းၵႂႃႇၵႃႈ ပဵၼ်ဝၼ်းလီဝၼ်းၵျႃႉ ၸမ်ၸမ်ၼႆၶႃႈ ပီႈၼွင်ႉႁဝ်းၶႃႈ။ ဝၼ်းလီဝၼ်းထုၼ်းၼေႃႈ မိူဝ်ႈၼႆႉ လဵင်ႉၸဝ်ႈတီႈၸဝ်ႈတၢင်းၵေႃႈလႆႈလီ ၶၢႆႉတီႈယူႇတီႈၵိၼ်ၵေႃႈ လႆႈလီၼႃႇ ဢမ်ႇဝႃႈမိူင်းတႆးလႄႈမိူင်းထႆး။ ၵူၺ်းၼႃႇဝႃႈ ဝၼ်းဢၢင်ႇၵႃႇ ဝၼ်းၵၢၼ်း ၸိူဝ်ႉၶိူဝ်းတႆး ပိူၼ်ႈလႄႇၵၼ်သိုဝ်ႉၶိူင်ႈၸၢၵ်ႈ ဢမ်ႇဝႃႈၽူင်းၼႃႇလီႇ လူတ်ႉလႃးၵႃးၶီႇ ၸၢၵ်ႈထႆၸၢၵ်ႈယဵပ်ႉၶူဝ်းၵေႃႈယဝ်ႉ ပၢႆဢမ်ႇပေႃးတၢင်း တိမ်းလီတူၵ်းသႂ်ႇတီႈၽႆး၊ ဢမ်ႇလီတေၸႃႉႁဵတ်းမေးယႃႉ ၶႂၢၵ်ႈသွင်ႇၽႆး ၵျွင်းၽႆး တီႈၽဝ်ထၢၼ်ႇၽဝ်ထုၼ်၊ ဢမ်ႇလီတေၸႃႉသိုဝ်ႉၵႅတ်ႉသိုဝ်ႉၵဵင်း မေႃႈၶဝ်ႈမေႃႈၽၵ်းၶႃႈ။ ၽႂ်လႂ်လႃႇလီႁဵတ်းၵႂႃႇ ယူႇၵႂႃႇၵိၼ်ၵႂႃႇ တေၵိၼ်ၶဝ်ႈတႃႇလႂ် မေႃးမေးၵၼ်ယူႇတႃႇသေႇၶႃႈ။ ၵမ်းၵေႃႈမႃးပိၼ်ႈၽိူၼ်ၶဝ်ဝႃႈ ၵမ်းထုပ်ႉပေႃႉႁႅမ်ငႅၼ်းၵၼ်ဝႃႈ မေႃးမေးၵၼ်ဝႃႈ လႆႈၵိၼ်ၶဝ်ႈၵပ်းၼမ်ႉတႃယူႇတႃႇသေႇဝႃႈ ၵမ်းဝၢၼ်ႇၶဝ်ႈဝၢၼ်ႇၽၵ်း မီးပိၵ်ႇမိၼ်ဢွၵ်ႇၽၵ်းတူပတႅင်းပုၼ်ႉၵေႃႈမီး ၼၼ်ႉလူး မၼ်းပဵၼ်ၼင်ႇၼႆၶႃႈ။ ပိူၼ်ႈလႄႇၵၼ် ဢမ်ႇၸႂ်ႈၶေႃႈႁၢမ်ႈသီး မွင်ၵေႃႉၵျိူၵ်ႈၼႃႇလူး။ မေႃးမေးၵၼ်ၼႆႉ ၵၢင်ၶမ်ႈမႃး ဢမ်ႇႁူႉတေႁဵတ်းဢီႈသင် မေႃးမေးၵၼ်ၼေႃႈ ႁႃတၢင်းတီႈတေၽိတ်းၵၼ်ၼေႃႈ။ ၽိတ်းၵၼ်ၼေႃႈ ၵမ်း ၵွတ်ႇၶေႃးၵၼ် ၶဝ်ႈလုၵ်ႉၼွၼ်းပုၼ်ႉၼေႃႈ။ လုၵ်ႉၶိုၼ်ႈမႃးၵၢင်ၼႂ် ၵဝ်ၵေႃႈတႃတူၺ်း မႂ်းၵေႃႈတႃၵမ်ႇ ၼၼ်ႉၼေႃႈ မၼ်းပဵၼ်ၼင်ႇၼႆၶႃႈ။ မွင်ၵေႃႉၵျိူၵ်ႈၼင်ႇၼၼ် ၵူၺ်းၼႃႇ မၼ်းပဵၼ်ၵူၼ်းၵမ်ႈဢေႇ ၵူၼ်းၵမ်ႈၼမ်ၼမ်ၼၼ်ႉ ပိူၼ်ႈၵျိူၵ်ႈ သူပ်းမေႃဢႃႇၼႃႇ မေႃယုမ်ႉၽူဝ်မေးၵႂႃႇ ႁဵတ်းၵၢၼ်မႃးတိူင်ႇပၢင်ႇၵၼ်။ မိူဝ်ႈၼႆႉ သူၸွင်ႇႁိူဝ်ႉၼႄႇ မိူဝ်ႈၼႆႉ ႁဝ်းႁဵတ်းၼႆႉ ၽၵ်းၸွင်ႇဝၢၼ်ၼႄႇသူ ၼၼ်ႉ ၵမ်ႈၼမ်ၼမ် ပိူၼ်ႈလႄႇၵၼ်ပဵၼ်ၼင်ႇၼႆ ပိူၼ်ႈလႄႇၵၼ်မေႃးမေးၵၼ် ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် မိူဝ်ႈၼႆႉ လွင်ႈၽႆးငိူင်ႉဝႄႈၶႃႈ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇ ၼႃႈၽၢႆႇတၢင်းႁွင်ႇတၢင်းၼိူဝ် ၽီလူင်ယူႇၼႃႈၽၢႆႇတၢင်းႁွင်ႇတၢင်းၼိူဝ်ၶႃႈ။ မၼ်းမူၺ်ႉလွင်ႈႁိူၼ်း ဢမ်ႇလီတေၸႃႉပုၵ်းႁိူၼ်းမႂ်ႇ ၶၢႆႉႁိူၼ်းပဵၼ်လင် ၸိူဝ်ႉၶိူဝ်းတႆးႁဝ်း လိူၼ် 7 ပဵၼ်လိူၼ်ၵိၵ်ႈ ပိူၼ်ႈလႄႇၵၼ်ယူႇယဝ်ႉ တီႈတေပူၵ်းလႆႈၶိုၼ်ႈလႆႈ တေၼႃႈႁိူၼ်းလႆႈ ပုၼ်ႉဢဝ်ဝၢႆးဢွၵ်ႇဝႃႇ လိူၼ် 12 ၶႃႈ။ ၶႂၼ်ၽႂ်ပၢႆႈ မိူဝ်ႈၼႆႉႁွင်ႉၶႂၼ် ၶႂၼ်ပႆႇမႃးၶႃႈ။ မိူဝ်ႈၼႆႉႁူပ်ႉထူပ်းၺႃး ၽီၵိၼ်ၵႆႇ ဢမ်ႇလီတေၸႃႉသိုဝ်ႉ ၵႆႇၶႆႇ ၵႆႇၶၼ် ၵႆႇတေႃႇ ၵႆႇပဵၼ်တူဝ် ဢမ်ႇလီသိုဝ်ႉၶႃႈ။ ၵူၺ်းၼႃႇဝႃႈ ပေႃးၵႆႇတၢႆလဵင်ႉ ၸဝ်ႈတီႈလဵင်ႉၽီ လွင်ႈၼႆႉသမ်ႉပဵၼ်ပုၼ်ႈၽွၼ်းလီဢေႃႈ။ တေၸႃႉၼုင်ႈၶူဝ်းလိင်းမႂ်ႇ ဝႃႈသိုဝ်ႉၵူၼ်မႃးႁူဝ် ၶႅပ်းတိၼ်ပႆလီၶႃႈ ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈ ပႆပဵၼ်ပုၼ်ႈၽွၼ်းလီၶႃႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းယၢၵ်ႈလႆႈလီၼႃႇၶႃႈ။ ၽၢႆႇပေႃး ၶိင်ႇၼႃႇလီၵွင်မွင်းယၢမ်းမျၢတ်ႈ ၶိတ်းတူၵ်းသႂ်ႇၼင်ႇပႃႇၸဵတ်ႈ ၸိုဝ်ႈဝႃႈ ၽိတ်ႉၸၶၢတ်ႈယၢမ်း ယၢမ်းၶေႉၶဵင်ႇ တေလႆႈပေႉယၢၼ်သူႇၶႃႈ။ လုၵ်ႈလၢင်းမီးလွင်ႈၶေႉၶဵင်ႇ တေၵႂႃႇတွပ်ႇၵႂႃႇသွပ်ႇၶဝ်ႈ တီႈၼၼ်ႈတီႈၼႆႈ။ ပေႃႈမႄႈမီးလွင်ႈၶေႉၶဵင်ႇ လွင်ႈလၵ်ႉၶႃႉၵႃႈၶၼ်တၢၼ်ႇၽူဝ်း လွင်ႈႁႅင်ၶဝ်ႈယဝ်ႉ တၢင်းၶေႉၶဵင်ႇမိူဝ်ႈၼႆႉ တႆႈတဵၼ်းၼၢင်းၽိူၵ်ႇဢၢင်ႇၶၢဝ် သူးတွင်းတိူင်ႇၼင်ႇႁိုဝ်ႁဝ်းၶႃႈ မီးလွင်ႈၶေႉၶဵင်ႇ တေလႆႈပေႉပိူၼ်ႈ တေဢမ်ႇလႆႈယွမ်းၵၢၼ်ႉပိူၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ယုၵ်ႉၶိတ်းတူၵ်းသႂ်ႇၼင်ႇပၢတ်ႈႁႃႈ ၸိုဝ်ႈသုၽယုၵ်ႉ ယုၵ်ႉၵႂႃႇယုၵ်ႉမႃး ပဵၼ်မင်ႇၵလႃႇတႃႇၶၢႆႉ တီႈယူႇတီႈၵိၼ် ၶပ်ႉၶူးၵုၼ်မႂ်ႇ ၵႂႃႇယူႇတီႈမႂ်ႇ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၸဝ်ႈတီႈၸဝ်ႈတၢင်းတႃႇသေႇ ၽုၵ်ႇသွမ်ႈ မိူဝ်ႈၼႆႉ ဢဝ်ယွတ်ႈဢဝ်ဝႂ်လႆႈလီၼႃႇ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်းပႃး 16 လႅမ်ႈၶႃႈ။ ၸမ်တေပၢတ်ႇထူၺ်ႈၶဵပ်းလုၵ်ႈၵဵပ်းႁူၺ်ႇ တႆႈလၢတ်ႈထႅင်ႈ 16 လႅမ်ႈ။ ပဵၼ်ဝၼ်းမႁႃႇသလေႃးၵ ၸိုဝ်ႈဝႃႈ ၵၢႆႇၶူဝ်ၶဝ်ႈထဵင်လႆႈလီၼႃႇ။ ပဵၼ်ဝၼ်းၸေႇယတိတ်ႉထိၶႃႈ။ တေၸႃႉ ႁဵၼ်းႁူႉပၢႆႁူႉပၢႆမေႃ လွင်ႈတႅမ်ႈလွင်ႈႁေႃး လွင်ႈႁႆႈလွင်ႈတိုင်ႈ လွင်ႈၵျွၵ်ႉလွင်ႈၵႃႈ ၶႅမ်ႉလီၼႃႇၶႃႈ။ တေၸႃႉၵႂႃႇတႅၵ်ႇတႃႇတီႈတေႁဵတ်းဝၢၼ်ႈႁဵတ်းႁိူၼ်းၵေႃႈ လႆႈလီၼႃႇၶႃႈ။ တေၸႃႉတႅၵ်ႇၼႆႉ ဢမ်ႇၸႂ်ႈဝႃႈတေၸႃႉပူၵ်းၼေႃႈ။ ႁဝ်းတေၸႃႉတႅၵ်ႇတူၺ်းဝႃႈ တေဝၢႆႇၵႂႃႇတၢင်းလႂ် ဢၼ်ၼႆႉၵႂႃႇတၢင်းလႂ် တိူင်ႇပၢင်တႅၵ်ႇတူၺ်းၵွၼ်ႇၼေႃႈ။ သၢႆၶူၼ်ႁူဝ်လႆႈ ၼႂ်းဝၼ်းမိူဝ်ႈၼႆႉ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ တေလႆႈၵႂႃႇပူႇၸေႃႇၵၼ် ဝဵင်းၵဵင်းမႆႇၼႆႉ တေလႆႈတွင်ႈထၢမ် ပေႃးပဵၼ်တီႈၵျွင်းၼႆႉ မီးတီႈလႂ်လၢႆလၢႆ ပေႃးၸေးလေး တီႈၵၢၼ်တီႈၵျွင်းၼႆႉ ပူႇၸေႃႇလႆႈတီႈလဵဝ်ၵူၺ်းၶႃႈ။ တဵၼ်းၼၢင်းၽိူၵ်ႇဢၢင်ႇၶၢဝ် သထေးယူႇႁိူၼ်းၶမ်း မဵတ်ႉတႃႇပႃႇရမီႇ မဵတ်ႉတႃႇပႃႇရမီႇ သထေးယူႇႁိူၼ်းၶမ်း မဵတ်ႉပုင်ႇႁၢင်ႈ ၶူးဝႃးၸဝ်ႈႁဝ်းၶႃႈ ဢွင်ႇမႅင်ႇၵူႈပိူင် သထေးလူင် မဵတ်ႉတႃႇယႂ်ႇ တဵၼ်းႁွမ်ၸဝ်ႈၶုၼ်သိၵျႃး လပ်းၽွႆႈဝူဝ်း ၵိၼ်ၼမ်ႉၼူမ်းသိူဝ် ၼူၵိၼ်ၼမ်ႉၼူမ်းမႅဝ်း ၽယွင်း ဝႃႇၸႃႇသထေး ႁိူၼ်းယေးငိုၼ်းၶမ်းၼမ် မၢၵ်ႇၼပ်ႉ 16 ၸၢတ်ႈလွတ်ႈ ၶွင်တႄႉတႄႉ ပူႇၸေႃႇလႆႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပူႇၸေႃႇလႆႈ တီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပူႇၸေႃႇတီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇၼႆႉ ၵမ်းလဵဝ်ၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇ ယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်းၼႆႉ ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈ။ သၢင်ႈၵၢၼ်းသၢင်ႈပႅင် ၽြႃးပဵၼ်ၸဝ်ႈ ၵႂႃႇလိူၵ်ႈယွႆႈတူၺ်းဢဝ် ၶိူင်ႈပွင်ပၼ်ယဝ်ႉ။ ဢမ်ႇဝႃႈ ပီႈၼွင်ႉမူၵ်ႉၶူၵ်ႉလူင် မူၵ်ႉၶူၵ်ႉၼွႆႉ ပီႈၼွင်ႉတၢင်းလွၼ်ၸၼ် ပီႈၼွင်ႉတၢင်းၼွင်ႁွႆ သႃႇလပီး ၸႃႇၸိူဝ်းၼႆႉၼေႃႈ ပီႈၼွင်ႉတၢင်းဝၢၼ်ႈမွၼ်း ပီႈၼွင်ႉလွႆသၵဵတ်း ပီႈၼွင်ႉမႄႈၵႃႉ ပီႈၼွင်ႉသၼ်ၵမ်ပႅင် ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမႄႈဢွၼ် ၸႃႉၸိူဝ်းၼႆႉၶႃႈၼေႃႈ။ သႅင်ႇတီႈၼၼ်ႈတီႈၼႆႈ ၵၢတ်ႇတီႈၼၼ်ႈတီႈၼႆႈ သႅင်ႇၶၢႆၶူဝ်းလုမ်ႇၸႂ်ၼႃႇ မႃးတီႈဝဵင်းၵုမ်ၵၢမ်ၼႆႉၼေႃႈ။ မိူၼ်ၼင်ႇပီႈၼွင်ႉတၢင်းႁၢင်လူင်ၶႃႈ ၵႂႃႇတီႈသႅင်ႇမႃးလႆးသမုၼ်ၽႆး ၼႃႈၵျွင်းဝတ်ႉသီသုၽၼ်း ၸမ်ၵၼ်တင်းသႅင်ႇၼွင်ႉၼၢင်းၶဵမ်ၶမ်း တီႈပိူၼ်ႈၶၢႆၶူဝ်းတႆး ယဵပ်ႉၶူဝ်းတႆး မႃးလႆးသမုၼ်ၽႆး ပူႇၸေႃႇတီႈသႅင်ႇတီႈပိူၼ်ႈမီးၶူဝ်းလူႇၼၼ်ႉၶႃႈ။ ပီႈၼွင်ႉႁဝ်းၶႃႈ တၢင်းလမ်းပုၼ်း ဝၢၼ်ႈတီႈ ဝၢၼ်ႈထႃး ဝၢၼ်ႈႁူင်ႇ ပီႈၼွင်ႉပႃႇသၢင်း ပီႈၼွင်ႉဝၢၼ်ႈမႃႉ လွႆတီႈ မႃးၼႂ်းဝဵင်းလမ်းပုၼ်း ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ တၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇ ပူႇၸေႃႇၼႂ်းဝဵင်းၸဝ်ႈမႄႈဢေႃႈ။ ပီႈၼွင်ႉတၢင်းသၼ်ပႃႇတွင်း မႄႈဝၢင်း ၵႂၢင်ႈယႂ်ႇတၢၼ်ႇလႂ် မီးႁႂ်ႈပူႇၸေႃႇၵူဝ်းၵွႆႇတီႈလဵဝ်ၶႃႈ တီႈမႄႈဝၢင်း။ တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်း ပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇ ပူႇၸေႃႇတီႈၼၼ်ႈ။ ပီႈၼွင်ႉတၢင်းၸွမ်တွင်း လွႆဢိၼ်းထၼူၼ်း တီႈသႅင်ႇၵႃႇၽီႇ တီႈဢၼ်ၼႆႉ ၵျွင်းၸွမ်တွင်း လႆႈၽိတ်ႈပၢင်းၵႂႃႇဝႆႉပၼ်ယဝ်ႉၶႃႈၼႃႈ။ ၶွင်တႄႉတႄႉ မီးႁႂ်ႈပူႇၸေႃႇၵူဝ်းၵွႆႇတီႈမႂ်ႇၶႃႈ တီႈသႅင်ႇလၢၼ်ႉသီႇတႃႇၽွၼ်း ၶွင်မႄႈတိမ်ၶႃႈ ၼႃႈၵျွင်းဝတ်ႉၶႂၢင်ပဝ်ႇၼိူဝ် ႁိမ်းသုမ်ႉၽၵ်းတူဝၢၼ်ႈ ၼႃႈၵျွင်းဝတ်ႉၶႂၢင်ပဝ်ႇၼိူဝ် တီႈသႅင်ႇ တီႈပိူၼ်ႈၶၢႆၶူဝ်းၵုၼ်ႇ တီႈငဝ်ႈမွၵ်ႇမူင်းၼၼ်ႉၶႃႈ။ ၵႂႃႇပူႇၸေႃႇတီႈၼၼ်ႈ ၵႂႃႇဢမ်ႇၺႃးၵေႃႈ တွႆႇသၢႆမၢႆၽူင်း တွင်ႈထၢမ်ထိုင်ပၢင် တီႈမၢႆၽူင်း ၶၢဝ်ႇပွတ်ႇၸေႇတီႇပၢၼ်ၵဝ်ႇလႆႈ။ ပီႈၼွင်ႉႁဝ်းၶႃႈ တၢင်းလွႆတဝ်ႇ တၢင်းႁွတ်ႈ ၵႂႃႇပူႇၸေႃႇတီႈႁွတ်ႈၶႃႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄႉယုင်ႈႁွတ်ႈ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝၢင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ ပူႇၸေႃႇတီႈၼၼ်ႈ။ မႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ်း သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ်း ပူႇၸေႃႇလႆႈ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင် သႅင်ႇတီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႇလိၵ်ႈၼၼ်ႉၶႃႈ ပူႇၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉႁဝ်းၶႃႈ တီႈလႆႈတွင်ႈထၢမ် ပီႈၼွင်ႉမႄႈတႅင်ၼေႃႈ မိူဝ်ႈၽုၵ်ႈၼႆႉ တေဢဝ်ၵႃးဢွၵ်ႇလႆႈလၢႆမွင်းၶႃႈ။ ၼႂ်းၵႄႈၵၢင် 9 မူင်း တေႃႇပေႃးထိုင်ၵၢင်ဝၼ်းတဵင်ႈ လႆႈလီၼႃႇၶႃႈ ပီႈၼွင်ႉႁဝ်းၶႃႈ တႃႇဝုၼ်ႇပုၼ်ႈၽွၼ်း။ ၸိူဝ်ႉၸၢတ်ႈတေသိုဝ်ႉလူတ်ႉလႃႇၵႃးၶီႇၵၼ်ၶႃႈ ပီႈၼွင်ႉႁဝ်းၶႃႈ တီႈလႆႈတွင်ႈထၢမ်ၵၼ်ၶဝ်ႈမႃး။ မီးတၢင်းၵျိူဝ်းၸႃး ဢူဝ်း ယူႇဝႃႈ ၵူၼ်းၼင်ႇႁဝ်း တေဢမ်ႇလႆႈၶီႇလူတ်ႉလႃႇၵႃးၶီႇ မိူၼ်ၼင်ႇပိူၼ်ႈၼႃႇ။ ဝႃႇသၼႃႇထုၵ်ႇဢဝ်ၶႃႈၼႃႇၼေႃႈ။ ႁဝ်းတေမီးဝႃႇသၼႃႇတီႈလီ တေပဵၼ်ၽူႈမီးပႃႇရမီႇတီႈလီ လုၵ်ႉတီႈၵုသူဝ်ႇမႃးတင်းသဵင်ႈ။ ၵုသူဝ်ႇၼႆႉ မၼ်းလုၵ်ႉတီႈလႂ်မႃး၊ လုၵ်ႉတီႈမၢၵ်ႇႁူဝ်ၸႂ်ႁဝ်း ႁဝ်းမီးၶႂ်ႈ ႁဝ်းမီးၸႂ်တႃႇတီႈတေၶႂ်ႈႁဵတ်းႁၢင်ႈသၢင်ႈပွင်။ ၵုသူဝ်ႇၼႆႉ မၼ်းပဵၼ်တႃႇၼၼႄႇ သီႇလၼႄႇ ၽႃႇဝၼႃႇၼႄႇ ၼၼ်ႉၼေႃႈ ပီႈၼွင်ႉႁဝ်းၶႃႈ။ တႃႇၼ ႁဝ်းလႆႈၸႃႇၵ လႆႈလူႇလႆႈတၢၼ်း ၶွင်ၵိၼ်ၶွင်ယမ်ႉ ၶူဝ်းၼုင်ႈၶူဝ်းဝႆ မၼ်းယူႇၼႂ်းတႃႇၼ။ သီႇလ ႁဝ်းငိူင်ႉဝႄႈ တၢင်းမိူၵ်ႈတၢင်းလိူင်ႇ မေႃၵျၢင်ႉမေႃၵမ် မေႃၼပ်ႉယမ် ဢၼ်လႂ်မၼ်းၸိုဝ်ႈၸႂ်ႈ တေႃႇတၢင်းပဵၼ်ယူႇႁဝ်း တင်းၽူဝ်တင်းမေး ၼၼ်ႉၼေႃႈ ပီႈၼွင်ႉႁဝ်းၶႃႈ။ ၽႃႇဝၼႃႇ လႆႈဝႆႈၽြႃး ၶဝ်ႈၵမ်ႇမထၢၼ်းယဝ်ႉ ႁဝ်းတေႁဵတ်းဢီႈသင် ဝူၼ်ႉၵေႃႈယဝ်ႉ ႁဵတ်းၵေႃႈယဝ်ႉ ႁဝ်းတေဢုပ်ႇတေလၢတ်ႈၵေႃႈယဝ်ႉ မၼ်းၶုၵ်းၶူၼ်ႉဝူၼ်ႉ တၢင်းလီတၢင်းႁၢႆႉ ဝူၼ်ႉပႃႈၼႃႈပႃႈလင်ယဝ်ႉ ၸင်ႇၵွႆႈတေၸႃႉလူင်းမိုဝ်းႁဵတ်းႁႅၵ်ႈ မၼ်းၵေႃႈလီမျၢတ်ႈ ႁဵတ်းႁႂ်ႈဝၼ်းမိူဝ်ႈၼႆႉ လူတ်ႉလႃႇၵႃးၶီႇ လႆႈဢဝ်ဝႃႈ ပေႃႇၸေးလေး ၵွပ်ႈပိူဝ်ႈႁဝ်းဢဝ်ႁိူၼ်း တီႈယူႇဢွၼ်တၢင်း ၵွပ်ႈပိူဝ်ႈဝႃႈ ဢမ်ႇၶႂ်ႈႁႂ်ႈလုၵ်ႈလၢင်းၼႆႉ လႆႈၸွၼ်ၵိၼ်ၸွၼ်ယူႇ လႆႈၶၢတ်ႇယူႇ လႆႈၸိူဝ်းၵိၼ်ၸိူဝ်းယူႇ။ ႁဝ်းၶႃႈၶတ်းၸႂ်ၵျိူဝ်းၸႃး တင်းၽူဝ်တင်းမေး ၶတ်းၸႂ်ႁႂ်ႈမီးႁိူၼ်းမီးယေးဢွၼ်တၢင်းၼႆလႄႈ မိူဝ်ႈၽုၵ်ႈၼႆႉ တေလႆႈၶီႇၵႃးမႂ်ႇ မိူၼ်ၼင်ႇပိူၼ်ႈထႅင်ႈၶႃႈ။ ႁိူၼ်းႁဝ်းၶႃႈ ၶိုၼ်ႈယဝ်ႉ ယႃႇၶႄႇၶႃႈ တၢင်းပူၵ်းတၢင်းၶိုၼ်ႈ တွင်ႈထၢမ်တႃႇသေႇၶႃႈ။ ၸူမ်းၸွမ်းပီႈၼွင်ႉႁဝ်းၶႃႈၼေႃႈ ပီႈၼွင်ႉၵေးသီး မႃးမၢၵ်ႈမီး တူဝ်တွၼ်းယူႇတၢင်းမႄႈတႅင်ၶႃႈ။ မႄႈလိမ်းမႄႈတႅင်ၼႆႉ မိူဝ်ႈလဵဝ် ပုၵ်ႈၸေႃႇတီႈၼင်ႇၽိူၵ်ႇဢၢင်ႇၶၢဝ်လႆႈ ၸမ်ၶႃႈ ပီႈၼွင်ႉႁဝ်းၶႃႈ။ ၵႂႃႇတီႈမႄႈတႅင် တီႈသႅင်ႇၵႅတ်ႉၶူၼ်ႁူဝ် ထွပ်ႉပႃႇပိူဝ်ႇ တီႈပိူၼ်ႈၵႅတ်ႉၶူၼ်ႁူဝ် ထႃၶူၼ်ႁူဝ် ၽၢႆႇတူၵ်းၵၢတ်ႇမႄႈမႃးလႆး ၸမ်ၵၼ်တင်းသၢၼ်ၸဝ်ႈပေႃႈမႄႈမႃးလႆး ႁိမ်းၸဝ်ႈမိူင်းမႄႈမႃးလႆး ၸပ်းၵၼ်တင်းသႅင်ႇတီႈပိူၼ်ႈႁပ်ႉၵိၼ်ၸၢင်ႈလၢင်ႉလူတ်ႉ ၶဝ်ႈၵႂႃႇၼႂ်းသႅင်ႇၵႅတ်ႉၶူၼ်ႁူဝ် ထွပ်ႉပႃႇပိူဝ်ႇ ပုၵ်ႈၸေႃႇတီႈၼၼ်ႈ။ ပီႈၼွင်ႉတၢင်းမိူင်းငၢႆး ၼႃးဝၢႆ မိူင်းၼ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် ပုၵ်ႈၸေႃႇလႆႈတီႈဝၢၼ်ႈမႄႈၼ တီႈသႅင်ႇၸရိယႃႇသိင်ႇၵိူဝ်ႇ ၶွင်ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၶိူင်ႈၸႂ်ႉၾႆး ပုၵ်ႈၸေႃႇတီႈၼၼ်ႈၶႃႈ။ ပီႈၼွင်ႉၸႆးပရႃႇၵၢၼ် မိူင်းၽၢင် ၵႂႃႇတီႈၼမ်ႉမေႃႇသၢဝ်းဝႃး တီႈဢၼုသႃဝရီး ၽြႃးၸဝ်ႈၽၢင် ၽၼင်သၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းမႄႈဢၢႆၵေႃႈ ၵႂႃႇတီႈၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင်ၶွင် ယူႇတီႈၼႃႈတပ်ႉၼႆႉၶႃႈ။ ပီႈၼွင်ႉတၢင်းတႃႈတွၼ်းၵေႃႈ ၵႂႃႇတီႈႁိူၼ်းမႄႈထဝ်ႈၼႃႉၵဝ်ႇ တီႈႁိူၼ်းၶူးၽၼ်း ႁူၺ်ႈမၢၵ်ႇၽိူင်း ၵိဝ်ႇ ႁူၺ်ႈမၢၵ်ႇၽိူင်း ၵိဝ်ႇ 2 ပွၵ်ႉ 2 သွႆး 2 ပုၵ်ႈၸေႃႇတီႈၼၼ်ႈၶႃႈ။ ပီႈၼွင်ႉတၢင်းဝၢၼ်ႈမိူင်းမွၵ်ႇၸၢမ် တႃႈမၢၵ်ႇၵႅင်း ၵႂႃႇတီႈတႃႈမၢၵ်ႇၵႅင်း သွႆး 5 ပွၵ်ႉ 5 တီႈၶူဝ်းပိုၼ်ႉမိူင်း ၶွင်ပီႈၸၢႆးထမ်းလူင် ပီႈၼၢင်းၶၼ်ၵႅဝ်ႈ ပုၵ်ႈၸေႃႇလႆႈတီႈၼၼ်ႈၶႃႈ။ မိူၼ်ၼင်ႇပီႈၼွင်ႉတၢင်းမိူင်းပၢဝ်ႉၼေႃႈ ပုၵ်ႈၸေႃႇလႆႈတီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၽႆးၶဵဝ်ၽႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆ ပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၶႃႈ။ ပေႃးတေလဵင်ႉၸဝ်ႈတီႈၶႃႈလူး မိူဝ်ႈၽုၵ်ႈၸင်ႇလဵင်ႉလႆႈ ဢမ်ႇပႆႇလီလဵင်ႉၶႃႈ။ ပွၵ်ႈတႃႇႁူးဝၼ်းပုတ်ႉ ၸိူဝ်ႉၶိူဝ်းတႆးပိူၼ်ႈလႄႉၵၼ် လဵင်ႉၽီဝႃႈ မႃႇသႃႇပၢင်သွမ်း ၽင်ၽီ ၽဝ်ၽီ လဵင်ႉၽီလဵင်ႉၸဝ်ႈတီႈ ယုၵ်ႉယွင်ႈၽိုၼ်ၶူး ပွၵ်ႈတႃႇႁူး ၸိူဝ်ႉၶိူဝ်းတႆးပိူၼ်ႈလႄႉၵၼ်ၶႃႈ။ တႃႇတီႈတေလဵင်ႉၵၼ်ၸမ်ၸမ်ၵေႃႈ ၵျႃႇသပတေး ဝၼ်းၽတ်းတီႈ 21 သွၵ်ႈၵျႃႇ ဝၼ်းသုၵ်းတီႈ 22 ၼႆႉ လႆႈလီၼႃႇၶႃႈ။ လိူၼ် 7 မႂ်ႇ 5 ၶမ်ႈလႄႈ 6 ၶမ်ႈ လဵင်ႉဢွၼ်တၢင်း 9 မူင်းၵၢင်ၼႂ် တႆႈတဵၼ်းႁွမ်ၸဝ်ႈၶုၼ်သိၵျႃး သဵင်ႈယဝ်ႉၵေႃႈ ယွၼ်းၸုၼ်ႉလႆႈ မႃးၸႃႇၵပၼ် ႁႂ်ႈၵူၼ်းလႆႈၵိၼ်လႆႈယမ်ႉၵၼ် တေပဵၼ်မင်ႇၵလႃႇ တႃႇႁဝ်းၶႃႈတေလဵင်ႉၸဝ်ႈတီႈၸဝ်ႈတၢင်းၵၼ် ပီႈၼွင်ႉႁဝ်းၶႃႈ။ ၼွၵ်ႈဝႃႈၼင်ႇၼႆ လဵင်ႉၶွင်လိပ်းၶွင်ၶႅဝ်လႆႈ ၸိူဝ်ႉၸႃႇၵဢွင်ႇၶၢႆမၢၼ် လုၵ်ႈလၢၼ်ၶိုၼ်ႈယႂ်ႇတူဝ်ႈတွၼ်း ပုၼ်ႈၽွၼ်းပီႈၼွင်ႉႁဝ်းၶႃႈ မီးၸူၵ်ႈမီးလၢပ်ႈ ၵႂႃႇတၢင်းလႂ် ပေႃႈလဵင်ႉမႄႈလဵင်ႉ ၼႃႈၵၢၼ်ပိူၼ်ႈဢၢပ်ႈပၼ် တၢင်းယူႇလီမၢၵ်ႈမီး ႁဵတ်းတေႃႇၵေႃႇမၢၼ်ႇၵၼ်ၵေႃႈ ယႃႇပေလိုမ်းၶႃႈ တွပ်ႇတႅၼ်းၵုင်ႇၵုၼ်းမုၼ်ငဝ်းတေႃႇၵၼ် တီႈတွင်ႈထၢမ်ၵၼ်ၶဝ်ႈမႃး။ မိူၼ်ၼင်ႇပီႈၼွင်ႉတၢင်းပဵင်းလူင် လၵ်ႉတႅင်ႇ မိူင်းတေႃႉ မိူင်းထႃႈ ပၢင်ၵမ်ႉၵေႃႇ မႃးပုၵ်ႈၸေႃႇၼႂ်းဝဵင်းပဵင်းလူင်ၶႃႈ တီႈသႅင်ႇၸိၼ်ႉၸႅင်ႈၸေႊ မိူဝ်ႈလဵဝ်ပိူၼ်ႈသုတ်ႉၶၢႆႉမႃး ပိုတ်ႇၽုၺ်ႇယူႇတီႈႁိူၼ်း မႄႈထဝ်ႈၵီႇထူဝ်ႇၽူႈ ႁၢင်ႈဝၢၼ်ႈၵွင်မႆႉႁႆး လင်ၶႃးႁိူၼ်းပိူၼ်ႈ သီၸွမ်ပိဝ်ထႆး မိူဝ်းပုၵ်ႈၸေႃႇတီႈၼၼ်ႈၶႃႈ။ မုင်းပွၵ်ႉ သၼ်ယွမ်ႇသၢမ်ပူး သႅၼ်ႁႆမႁႃႇထၢတ်ႈ မိူဝ်းပုၵ်ႈၸေႃႇတီႈသၼ်ယွမ်ႇသၢမ်ပူး တီႈႁိူၼ်းမႄႈထဝ်ႈသႅင်ဢေႃႈ ၼႂ်းဝဵင်းဝဵင်းႁႅင်ၶႃႈ တီႈသႅင်ႇၼွင်ႉၼၢင်းပေႇ သႅင်ႇဢိင်းၽိမ်ႇ သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပေႃးတေႃးထေႃး သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး မိူဝ်းပုၵ်ႈၸေႃႇတီႈသႅင်ႇမႂ်ႇ ႁိူၼ်းမႂ်ႇပိူၼ်ႈၼၼ်ႉၶႃႈ ပီႈၼွင်ႉႁဝ်းၶႃႈ။ မိူဝ်ႈၽုၵ်ႈလူး ႁဵတ်းဢီႈသင်လီဢေႃႈ ဢမ်ႇလီႁဵတ်းဢီႈသင်လႆႈၶႃႈ ယွၼ်းလိုဝ်ႈၵႅပ်ႉၼိုင်ႈၶႃႈ။ ၼဵၵ်းတိတ်းတၢမ်း ထွမ်ႇတဵဝ်းငဝ်းတေႃႇထိုင်ပၢႆ လႆႈၵုသူဝ်ႇဢၵျူဝ်း ၼမ်ႉတွၼ်းၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမႄႈ ၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈဢေႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈပေႃႈ။ ဢေႃႈ ဝႃႈႁိုဝ်ဢေႃႈ။ ဢၼ်ၶႃႈယွင်ႈတီႈဢၼ်ပုၵ်ႈၸေႃႇၼၼ်ႉမႃးၼၼ်ႉ မီးလၢႆးၽွႆးသွင်ဢၼ်ႁိုဝ်ပေႃႈ။ ၸႂ်ႈယဝ်ႉၶႃႈ ၸႂ်ႈယဝ်ႉၶႃႈ။ ပုၵ်ႈၸေႃႇလႂ်မႃးလႃႇ။ ဢၼ်သီယၢင်ႇၶႃႈလႃႇ ဢၼ်မတ်ႉမိုဝ်းၶႃႈပေႃႈ။ သီလႅင်ဢေႃႈ။ ဢၼ်ၶၢဝ်ၼၼ်ႉ ပတ်းဢွၵ်ႇပႅတ်ႈယဝ်ႉ ဢၼ်လႅင်ၼၼ်ႉ မတ်ႉဝႆႉၼေႃႈ။ ဢေႃႈ ဢေႃႈ ဢၼ်လႅင်မတ်ႉဝႆႉၼေႃႈ။ ဢၼ်ၶၢဝ်ၼၼ်ႉ ပတ်းဢွၵ်ႇပႅတ်ႈ ႁႂ်ႈမၼ်းမူတ်းမၼ်းသႂ်ၼေႃႈ။ ဢေႃႈၶႃႈ။ ပုၵ်ႈၸေႃႇလႂ်မႃးလႃႇၶႃႈလႃႇ။ ပုၵ်ႈ ၸေႃႇသႅၼ်သၢႆး ၽၵ်းႁီႉၶႃႈ ပေႃႈ။ ဢေႃႈ တီႈၵဵင်းႁၢႆးၼေႃႈ။ သႅၼ်သၢႆး ၽၵ်းႁီႉၶႃႈ။ မႄႈသၢႆၼေႃႈ။ ဢေႃႈ မႄႈသၢႆၶႃႈ ပေႃႈ။ ဢိူဝ်ႈ လႆႈ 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 ယူႇလီမၢၵ်ႈမီးၼႃႇ။ မိူဝ်ႈၵွၼ်ႇၼႃႇ ဢၼ်ၼႆႉပဵၼ်ၶႃႈလႄႈ ဢၼ်ပုၵ်ႉၸေႃႇၺႃးတဵၼ်းပွမ် ပေႃႈၵေႃႈ။ ၵၼ်ႇတေႃးတေႃး ပဵၼ်ႁၢင်ႈၵီႈလိတ်ႈၵႂႃႇၼႃႇ ပုၵ်ႉၸေႃႇတီႈပႃႇဢူႈလႆၼၼ်ႉၼႃႇ။ ဢေႃႈၶႃႈ ပုၵ်ႉၸေႃႇမႃးႁႃႈသုတ်ႉၶႃႈ ပေႃႈ။ ဢိူဝ်ႈ လူဝ်ႇ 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 လီ လီ ၵူဝ်ၵႆႇ ႁႃႈသုတ်ႉလႄႈ ႁႂ်ႈမၼ်းတဵၼ်းႁွမ်သွင်ထုၵ်ႇၶႃႈ။ ဢိူဝ်ႈ လူဝ်ႇ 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 လီ လီ။ လၢၼ်ၼၼ်ႉမႃး ၶႂ်ႈလႆႈၽယွင်းၼႆဝႃႈ တႄႉ ၵုင်းထဵပ်ႈလႄႈ ႁႂ်ႈမၼ်းသိုဝ်ႉၽယွင်းမႃးၽွင်ႈၶႃႈ။ ၸႂ်ႈယဝ်ႉ ၸႂ်ႈ ဢိူဝ်ႈ လီ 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 လီၼႃႇ။ ဢေႃႈၶႃႈ ဢေႃႈၶႃႈ။ မႂ်ႇသုင်။ မႂ်ႇသုင်ၶႃႈ ယိၼ်းလီယိၼ်းၸူမ်းၶႃႈ ပေႃႈ။ ဢေႃႈ မႂ်ႇသုင်ၶႃႈ။ ဢေႃႈၶႃႈ။ ဢၼ်လုၵ်ႈဝၼ်းသုၵ်းၼႆႉ ပေႃးလင်ၶႃးၼႆႉ သီၼမ်ႉတၢၼ်ႇၶဵမ်ႈၼႆႉ ၸွင်ႇတေၶဝ်ႈၵပ်းလုၵ်ႈဝၼ်းသုၵ်းၶႃႈ။ လႆႈၶႃႈ လႆႈၶႃႈဢေႃႈ။ ဢေႃႈ လႆႈၶႃႈၼေႃႈ။ ယူႇတၢင်းလႂ်လႃႇ ၼႆႉမိူဝ်ႈလဵဝ်။ ယူႇတၢင်းလႂ်ၶႃႈလႃႇ မိူဝ်ႈလဵဝ်။ ယူႇတၢင်းမႄႈၸူဝ်ႈၼႆႉဢေႃႈ။ မႄႈၸူဝ်ႈၼႆႉ ႁဵတ်းႁိူၼ်းတၢင်းမႄႈၸူဝ်ႈၼႆႉၼႄႇ။ ဢေႃႈၶႃႈ။ ပီႈၼွင်ႉမႄႈၸူဝ်ႈၼႆႉ ၵႂႃႇပုၵ်ႉၸေႃႇတဵၼ်းတီႈလႂ်ၼႆႉ။ ၵႂႃႇတီႈဝတ်ႉၽြႃးသိင်ဢေႃႈ။ ၽြႃးသိင် တႆးမႃးႁိုင်ယဝ်ႉၼႄႇလုၵ်ႈ။ ဢေႃႈၶႃႈ။ တႆးမႃးလၢႆလၢႆပီယဝ်ႉၼႄႇလုၵ်ႈ။ ဢေႃႈ တႆးလၢႆပီယဝ်ႉၶႃႈ။ ဢေႃႈ ဢေႃႈၶႃႈ ဢေႃႈ။ ဢေႃႈၶႃႈ။ ၵေႃႈၵႃႈလႆႈၼႃႇ။ ဢေႃႈ တီႈသီဢၼ်ၶႅမ်ႉႁေ ပိူၼ်ႈႁၢမ်ႈသီလႆႈ ႁူႉၶႃႈၼေႃႈ။ ယဝ်ႉ မီးဝၼ်းသွၵ်ႈၵျႃႇ ယဝ်ႉ ဝၼ်းဢီႈသင်ထႅင်ႈၶႃႈ။ မီးဝၼ်းသွၵ်ႈၵျႃႇ ဝၼ်းသဝ်ယဝ်ႉ။ ဝၼ်းသွၵ်ႈၵျႃႇ ဝၼ်းသဝ်။ ဢေႃႈ ဝၼ်းသွၵ်ႈၵျႃႇ ဝၼ်းသဝ် ဝၼ်းၸၼ်ၼေႃႈ။ ဢိူဝ်ႈ ဝၼ်းသွၵ်ႈၵျႃႇ ဝၼ်းသဝ် ဝၼ်းၸၼ်ၼႆႉၼေႃႈ။ သီသွမ်ႈ သီသွမ်ႈၵေႃႈၶႅမ်ႉၵႂႃႇ ၵူၺ်းၼႃႇဝႃႈ ပေႃးၵဵဝ်ႇသီၼမ်ႉထၢၼ်ႇၼၼ်ႉၵေႃႈ လႆႈလီယူႇဢႃႈၼေႃႈ မၼ်းပဵၼ်ႁၢင်ႈၼႃႇ။ ဢေႃႈ ဢေႃႈ သီသွမ်ႈၵေႃႈၶႅမ်ႉၶႃႈၼေႃႈ။ ဢေႃႈၶႃႈ ဢေႃႈၶႃႈ မၼ်းတေၸီႉၸႃးတေႃႇၵူႈၵေႃႉၼႂ်းႁိူၼ်းၼေႃႈ။ ယဝ်ႉ သီၼမ်ႉထၢၼ်ႇၼၼ်ႉၵေႃႈ လႆႈလီယူႇ ပဵၼ်ႁၢင်ႈၼႃႇ ပဵၼ်ၽွၼ်းလီတေႃႇၵူႈၵေႃႉၼႂ်းႁိူၼ်းၼေႃႈ။ ဢေႃႈၶႃႈ။ ၶႃႈ ယိၼ်းလီ မႂ်ႇသုင်။ ဢေႃႈၶႃႈ ဢေႃႈၶႃႈ မႂ်ႇသုင်ၶႃႈ။ ဢေႃႈၶႃႈ ပေႃႈလဵၵ်ႉ ပေႃႈၸေးလေးၶႃႈ မႂ်ႇသုင်ၶႃႈ။ ဢိူဝ်ႈ ဝႃႈႁိုဝ်လုၵ်ႈ။ ဢေႃႈ ဢၼ်ၵူၼ်းလုၵ်ႈဝၼ်းပုတ်ႉၼႆႉ ၶႂ်ႈလႆႈလူတ်ႉၼႆ ဝၼ်းၼႂ်းလုၵ်ႈလိူၼ်ၼႆႉ ဝၼ်းလႂ်တေလီၶႃႈ။ ဢိူဝ်ႈ ယူႇတၢင်းလႂ်လုၵ်ႈ။ ယူႇတၢင်းၵဵင်းမႆႇၼႆႉဢေႃႈ။ ဢေႃႈ တၢင်းၵဵင်းမႆႇၼေႃႈ။ သိုဝ်ႉလႆႈ သိုဝ်ႉဝၼ်းသွၵ်ႈၵျႃႇ ဝၼ်းသုၵ်း တီႈ 22 ၼႃႈလုၵ်ႈၼႃႈ။ ဢေႃႈ ဢေႃႈ ဢဝ်ၶဝ်ႈႁိူၼ်းၶဝ်ႈယေး ဝၼ်းၼၼ်ႉၵေႃႈလီၶႃႈၼေႃႈ။ ဢူဝ်ႈ ၶႅမ်ႉၼႃႇလုၵ်ႈ ဝၼ်းၼၼ်ႉလႆႈလီၼႃႇၼႃႈ။ ဢေႃႈ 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 ၶႃႈ။ ယူႇၵႂႃႇပုၵ်ႉၸေႃႇတဵၼ်းတီႈလႂ်လႃႇ ပီႈၼွင်ႉၵဵင်းမႆႇၼႆႉ။ ဢေႃႈ ၵႂႃႇပုၵ်ႉၸေႃႇတီႈဝတ်ႉ ပေႃႈၸေးလေး တီႈႁိမ်းဝဵင်းၵုမ်ၵၢမ်ၼႆႉ။ ဢေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ်ၼေႃႈ။ ဢေႃႈ ဢေႃႈ။ ဢိူဝ်ႈ ၶႃႈ လီ ယိၼ်းလီ မႂ်ႇသုင် ၸူမ်းၸွမ်းၼႃႈလုၵ်ႈ။ ဢေႃႈၶႃႈ ဢေႃႈၶႃႈ ၸူမ်းၶႃႈ။ မႂ်ႇသုင်ၶႃႈ ၶႃႈ။ မႂ်ႇသုင်ၶႃႈ။ ပၼ်တၢင်းႁၵ်ႉတီႈၶႂ်ႈ ပုၼ်ႈတႃႇသူၵေႃႉလဵဝ် သိမ်းဝႆႉတေႃႇၸူဝ်ႈၼႃႈ။ ၸႂ်ႁၵ်ႉၼႆႉ ယႃႇၼင်ႇလႆႈ ၶႂ်ႈယူႇႁႂ်ႈမီးၸမ် တၢင်းႁၵ်ႉဢွၼ်ႇသွင်ႁႃ လူမ်းလႃႇသေ ၸႂ်ႁူမ်ႁွမ် ယုမ်ႇၸႂ်ၵၼ် တဵမ်ပၼ်ယုပ်ႈယွမ်း ၸွမ်းႁၵ်ႉမၼ်ႈၸႂ် မိူဝ်းႁွတ်ႈတီႈလႂ် ပႆၵႂႃႇသိုပ်ႇတၢင်းလဵဝ်။ ဢၼ်တီႈယိင်ႈၵတ်းတီႈၸႂ်မီးသင် လိူဝ်သေတၢင်းႁၵ်ႉၼႆႉ ဢမ်ႇႁၼ်သင် ယႃႇပေပၢႆႈမိူဝ်းတီႈ တီႈၵႆၼႃႈ သင်မီးၼၢင်းၼႂ်းၸႂ်ပီႈ ဢမ်ႇၵူဝ်သင် ဢမ်ႇယၢမ်ႈတွၼ်ႉလႆႈယၢၼ် ၽၢတ်ႇလႄႈ ယူႇၸမ်ၵၼ် ၸွင်ႇမူၼ်ႈယူႇတီႈၼႂ်းၸႂ်။ ပၼ်တၢင်းႁၵ်ႉတီႈၸႂ် ပုၼ်ႈတႃႇသူၵေႃႉလဵဝ် သိမ်းဝႆႉတေႃႇၸူဝ်ႈၼႃႈ။ ၸႂ်ႁၵ်ႉၼႆႉ ယႃႇၼင်ႇလႆႈ ၶႂ်ႈယူႇႁႂ်ႈမီးၸမ် တၢင်းႁၵ်ႉဢွၼ်ႇသွင်ႁႃ လူမ်းလႃႇသေ ၸႂ်ႁူမ်ႁွမ် ယုမ်ႇၸႂ်ၵၼ် တဵမ်ပၼ်ယုပ်ႈယွမ်း ၸွမ်းႁၵ်ႉမၼ်ႈၸႂ် မိူဝ်းႁွတ်ႈတီႈလႂ် ပႆၵႂႃႇသဵၼ်ႈတၢင်းလဵဝ်။ ဢၼ်တီႈယိင်ႈၵတ်းတီႈၸႂ်မီးသင် လိူဝ်သေတၢင်းႁၵ်ႉၼႆႉ ဢမ်ႇႁၼ်သင် ယႃႇပေပၢႆႈမိူဝ်းတီႈ တီႈၵႆၼႃႈ သင်မီးၼၢင်းၼႂ်းၸႂ်ပီႈ ဢမ်ႇၵူဝ်သင် ဢမ်ႇယၢမ်ႈတွၼ်ႉလႆႈယၢၼ် ၽၢတ်ႇလႄႈ ယူႇၸမ်ၵၼ် ၸွင်ႇမူၼ်ႈယူႇတီႈၼႂ်းၸႂ်။ ဢၼ်တီႈယိင်ႈၵတ်းတီႈၸႂ်မီးသင် လိူဝ်သေတၢင်းႁၵ်ႉၼႆႉ ဢမ်ႇႁၼ်သင် ယႃႇပေပၢႆႈမိူဝ်းတီႈ တီႈၵႆၼႃႈ ယၢမ်းတွၼ်ႈၼႆႉ ယၢၼ်ၽၢတ်ႇလႄႈ ယူႇၸမ်ၵၼ် ၸွင်ႇမူၼ်ႈယူႇတီႈၼႂ်းၸႂ်။ ယူႇဢိင်ၵႄႈဢူၵ်းပီႈပီႈသေလႄႈ လႆႈငိၼ်းၵႂၢမ်းသဵင်ၼွင်ႉၼႆႉ ၸွင်ႇယဵၼ်ၸႂ်။ ၸႂ်လႆႈႁၵ်ႉၼႆႁိုဝ် ၽၢတ်ႇလႆႈ ယူႇၸမ်ၵၼ် ၸွင်ႇမူၼ်ႈယူႇတီႈၼႂ်းၸႂ်။ ဢေႃႈၶႃႈ ၸူမ်းၸွမ်းၵူမ်ႈၵွမ်ႈၼွမ်းဝႆႈ မႂ်ႇသုင်ႁူမ်ၸူမ်းႁပ်ႉတွၼ်ႈၶႃႈ ၵၼ်တေႃႇတေႃႇၶႃႈၼေႃႈ။ ႁႄႈလူဝ်ႇ မွင်ဝၼ်းၼႆႉၵေႃႈ ၺႃးၸေႈၺႃးၸုင်ႇၼႃႇ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼင်ႇမိူဝ်ႈဝႃးမိူဝ်ႈသိုၼ်းၼႆႉၵေႃႈ ယွၼ်းမဝ်မႃးပိုတ်ႇၽုၺ်ႇၶႃႈၼႃႇ ပီႈၸၢႆးႁဝ်းၶႃႈၼေႃႈ။ ပိူၼ်ႈၵေႃႈ ပိူၼ်ႈႁွင်ႉဝႃႈ ပီႈၼွင်ႉတႆးႁဝ်း ၵူၼ်းၵၵ်းၵေႃႈမီး ၵူၼ်းလၵ်းၵေႃႈမီးလူး မွင်ၵေႃႉၵေႃႈ ဢုပ်ႇဢူဝ်းၵၼ်ၼႆႉ တၢၼ်ႇလီၸႂ်ႉၶၢဝ်းယၢမ်း မိၼိတ်ႉလဵဝ် ႁႂ်ႈၵႂႃႇႁႂ်ႈမႃး ပဵၼ် 5 မိၼိတ်ႉ 6 မိၼိတ်ႉ ပဵၼ်ၼင်ႇၼႆၶႃႈ။ ပေႃး ၸဵတ်း တေႉ တေႉ တႆႈ တဵၼ်း မိူဝ်ႈလႂ် ၼႆႉ ပီႈၼွင်ႉႁဝ်းၶႃႈ မၼ်းမီးလၢႆမဵဝ်း ၵူၼ်းႁဝ်းၼေႃႈ။ ဢၼ်ၼႆႉ ဢမ်ႇလႆႈသဵမ်ႇလႆႈၼႄၶႃႈ ၵူၺ်းၼႃႇဝႃႈၵေႃႈ လႆႈထွမ်ႇလႆႈယိၼ်းယဝ်ႉၵေႃႈ မၼ်းတေႁဵၼ်းဢေႃးၸႃႇ ဢႃႇႁႃႇရ တၢင်းႁူႉၶႃႈ။ မၼ်းတေႁဵတ်းႁႂ်ႈပၢၼ်ၵူၼ်းႁဝ်း လႆႈယုမ်ႉလႆႈၶူဝ်ၼေႃႈ ပီႈၼွင်ႉႁဝ်းၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်း မႄႈသၢႆ တႃႈၶီႈလဵၵ်းၶႃႈ ပုၵ်ႉၸေႃႇၵူဝ်းၵႆႇလႆႈ တၢင်းလၢၼ်ႇ 2 ၶႃႈၼႃႈ တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်ႈ ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႈ သၼ်ၵွင် တီႈဢၼ်ၼႆႉၶႃႈ တၢင်းမႄႈၸၼ် ၸႃႉၸိူဝ်းၼႆႉၶႃႈ ဝၢၼ်ႈလူင်ဝၢၼ်ႈလဵၼ်ႈ ၵႂႃႇတီႈႁိူၼ်းပေႃႈလုင်းပရသိတ်ႉ ပရသိတ်ႉၵူမ်ႈလွႆ တီႈပိူၼ်ႈၶၢႆပုင်ႇၾႆးၼမ်ၼမ် တႄႇတၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ၶႃႈ။ ယဝ်ႉၵေႃႈ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႉၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉတၢင်းပႃႇၵေႃႇလမ် ပႃႇၵေႃႇတႆးယႂ်ႇ ဝဵင်းၵဵင်းႁၢႆး ၵႂၢင်ႈယႂ်ႇတၢၼ်ႇလႂ်ၶႃႈ ပုၵ်ႉၸေႃႇၵူဝ်းၵႆႇလႆႈတီႈလဵဝ်ၶႃႈ တီႈလဵၼ်ႇႁႃၸၵ်းသၢၼ် တီႈပိူၼ်ႈၶၢႆလူင်ၶၢႆပဵတ်ႈ ၶၢႆပဵတ်ႈၶၢႆၵူၺ် ႁိူၼ်းဢုတ်ႇႁိူၼ်းတႅၵ်ႇသၢမ်ထပ်ႉ သဵၼ်ႈတၢင်းလဵပ်ႈတၢင်းတူၵ်း ဝဵင်းၵဵင်းႁၢႆး မႃးဢွၼ်တၢင်း တီႈတႄႇထိုင် သႅင်ႇၼမ်ႉမၼ်း ပေႃးတေႃးထေႃး တီႈသီႇယႅၵ်ႈလဵၼ်ႇႁႃ ၽၢႆႇၶႂႃမိုဝ်းႁဝ်းၶႃႈ လဵၼ်ႇႁႃၸၵ်းသၢၼ် ၵႂႃႇပုၵ်ႉၸေႃႇတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းဝဵင်းၶျႆး ၵႂႃႇတီႈဝဵင်းၶျႆး တီႈဝၢၼ်ႈလၢႆးတလေႃႉ ပွၵ်ႉမူႇတီႈ 18 သဵၼ်ႈတၢင်း ၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်းပီႈၼၢင်းဝီႇလႆး တီႈပိူၼ်ႈၵႅတ်ႇၶူဝ်းလဵင်း ယဵပ်ႉၶူဝ်းလဵင်း ပုၵ်ႉၸေႃႇတီႈၼၼ်ႈ။ ပီႈၼွင်ႉၼွၵ်ႈဝဵင်းၵဵင်းႁၢႆးၶႃႈ ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ်ႇ တီႈပိူၼ်ႈၵႂႃႇလႄႇၼမ်ၼမ်ဢေႃႈ။ ၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ မိူဝ်ႈလဵဝ်တႄႉ ယူႇၽၢႆႇၶႂႃမိုဝ်း ၸိုဝ်ႈသႅင်လၢၼ်ႉၾၢႆႉတွင် တီႈပိူၼ်ႈၶၢႆၶူဝ်းလဵင်း ၶူဝ်းၼုင်ႈၶူဝ်းဝႆ ၵႂႃႇပုၵ်ႉၸေႃႇလႆႈတီႈၼၼ်ႈ။ မႄႈသူၺ် လွႆဝႃးဝီး လွႆၸၢင်ႉ ပုၵ်ႉၸေႃႇတီႈမႄႈသူၺ်ၶႃႈ တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ၶိုၼ်ႈၵႂႃႇပႃႈၼိူဝ်တႄႉ ယူႇၽၢႆႇသၢႆႉမိုဝ်း တီႈသုမ်ႉဢွၼ်ႇဢွၼ်ႇၼၼ်ႉၶႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ် ပုၵ်ႉၸေႃႇတီႈဢၼ်ၼႆႉၶႃႈ တီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသႅင်ႇၼမ်ႉမၼ်း ၽီႇထီႇ ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမႄးလူတ်ႉမႄးၵႃးၶႃႈ။ မႄႈၶၸၢၼ်ႇ ပုင်ႇၼမ်ႉမႆႈ တီႈသႅင်သူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႇ သီလႅင်လႅင် ပုၵ်ႉၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ယွၼ်းသပ်းလႅင်းၼႄပၼ် ၸိူဝ်းၸႃႉလႆႈတွင်ႈထၢမ်ၵၼ်ၶဝ်ႈမႃး ၵူၼ်းဢၢင်ႇၵႃႇ ပဵၼ်ၼင်ႇႁိုဝ် ပေႃႈၸေးလေး တေလႆႈႁဵတ်းၼင်ႇႁိုဝ်ၶႃႈ။ ၵူၼ်းဝၼ်းဢၢင်ႇၵႃႇ တေႃႇၼႆႉၵႂႃႇ တေႃႇပေႃးထိုင်လိူၼ် 7 မူၼ်းၼႆႉၶႃႈၼႃႈ ၶတ်းၸႂ်ၵျိူဝ်းၸႃး သုတ်ႉတီႈၼွၼ်း ဢမ်ႇၼၼ် ၶၢႆႉတီႈၼွၼ်းဢိတ်းၼိုင်ႈၶႃႈ။ ၸိူင်ႉၼင်ႇဝႃႈ ၼွၼ်းယူႇလုၵ်းလဵဝ်ၼႆႉ ၽူဝ်လႄႈမေး ၼွၼ်းၵေႃႉလုၵ်းၵၼ် မႃးၼွၼ်းၸွမ်းၵၼ် ႁႂ်ႈၶိုၼ်းၼိုင်ႈ ပီႈၼွင်ႉႁဝ်းၶႃႈ။ ဢမ်ႇၼၼ်ၵေႃႈ တေၶၢႆႉၵႂႃႇၼွၼ်းတၢင်းၼွၵ်ႈ ယဝ်ႉၵေႃႈ ၸင်ႇၵွႆႈမႃးၼွၼ်းတၢင်းၼႂ်း တေၶၢႆႉၵႂႃႇၼွၼ်းၸွမ်းလုၵ်ႈၸွမ်းလၢၼ် ဝၼ်းသွင်ဝၼ်း ၸင်ႇၵွႆႈပဵၼ်ႇမႃးၶိုၼ်းတီႈႁိူၼ်း ၶႅမ်ႉၼႃႇၶႃႈၼႃႈ။ ၼႂ်းၽွင်းယၢမ်းတေႃႇၼႆႉၵႂႃႇ တေႃႇပေႃးထိုင်လိူၼ် 7 မူၼ်းၼႆႉၶႃႈ ၸူၵ်ႈလၢပ်ႈတေၸွမ်းမႃး တေပႃးဢဝ်ငိုၼ်းၶမ်းၶဝ်ႈမႃး ၸွမ်းႁဝ်းၶႃႈ ၵူၼ်းဝၼ်းဢၢင်ႇၵႃႇ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇ ဢၢင်ႇၵႃႇ တႃႇတီႈတေသိုဝ်ႉလူတ်ႉလႃးၵႃးၶီႇသီႇ လူတ်ႉလႃးၵႃးၶီႇသီႇ ႁိူၼ်းသီႇယေး ၽူဝ်မေးတေသိုဝ်ႉထူင်ပႅၵ်ႉတိုၵ်းပႅၵ်ႉဝႆႉ ႁွပ်ႇၼႆႉ သိမ်းငိုၼ်းၶမ်း ဢုၵ်ႉၸႃႇပိၵ်ႉၸေးၼႆၵေႃႈ ပိူၼ်ႈလႄႇၵၼ်ငိူင်ႉဝႄႈ သီၶၢဝ် သီၽိူၵ်ႇ သီလိူင် ဢႃႇၼႃႇဢမ်းၼၢတ်ႈ ဝႃႇသၼႃႇ တေတူဝ်ႈတွၼ်းၵႂႃႇၼႃႈ လႄႇၵၼ်သုင်းသွင်ၸႂ် သီလမ်ၶႃႈ။ သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေးတေႁဵတ်းမႃးႁႃလႆႈ ပိူၼ်ႈလႄႇၵၼ်သုင်းသွင်ၸႂ် သီၵမ်ႇထဝ်ႈ သီၶမ်း သီပိူၵ်ႇမၢၵ်ႇၸွၵ်ႇ ၼမ်ႉထၢၼ်ႇ ၼမ်ႉသၵျႃး မဵတ်ႉတႃႇတြႃး ယူႇလူၺ်ႈၵၼ်လႆႈလီ လႄႇၵၼ်သုင်းသွင်ၸႂ် သီမူၼ်ႇထဝ်ႈ မူၼ်ႇၼုမ်ႇ သီလႅင် သီၶွင်ႇ သီၶဵဝ်ၶႃႈ။ ၵူၼ်းဝၼ်းဢၢင်ႇၵႃႇ ၵူၼ်းဢၢင်ႇၵႃႇ လႄႇၵၼ်ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ လႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ဝၼ်းသွၵ်ႉၵျႃႇ ဝၼ်းသုၵ်း ဢမ်ႇလႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ဝၼ်းတၼင်းၼူၺ်ႇ ဝၼ်းတိတ်ႉၶႃႈ။ မိူၼ်ၼင်ႇပီႈၼွင်ႉတၢင်းဝဵင်းလမ်းပၢင်း ၼႂ်းဝဵင်းလမ်းပၢင်း ပုၵ်ႉၸေႃႇလႆႈတီႈလဵဝ်ၶႃႈ တီႈသႅင်ႇမႄႈပႃႈမႃးလီ ယူႇတီႈတၢင်းၽႄသီႇၸုမ်း ႁိမ်းၵဵတ်ႉၵႃႇတႃႇလူတ်ႉမႄႈထႃႉ ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမႄႈထႃႉ တၢင်းႁၢင်ႈၶျၢတ်ႈၵေႃႈ တီႈသႅင်ႇႁိူၼ်းပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ် တၢင်းၼႃႈႁူင်းႁဵၼ်းႁူင်းလိၵ်ႈ ဝၢၼ်ႈမေႃႉ ဢိူင်ႇပူင်ယၢင်းၶူၵ်ႉၼႆႉၶႃႈ။ မိူင်းထႆးပွတ်းၵၢင်ၶႃႈ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီး ရယွင်း ၵႂႃႇတီႈၼူၼ်းထပူႇရီႇၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ် တၢင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႇ ႁိမ်းၶူဝ်ၽရၢမ်းႁႃႈ။ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်းၼႆၵေႃႈ ၵႂႃႇတီႈသုၵ်ႉသဝတ်ႉ 92 ပုၵ်ႉၸေႃႇလႆႈတီႈၼၼ်ႈၶႃႈ။ ပေႃးၼၼ် တေၶၢႆႉလူး ဝၼ်းလႂ်လီလႃႇ။ ဝၼ်းထီႉ 20 ဝၼ်းထီႉ 21 ၼႆႉ လႆႈလီၼႃႇၶႃႈ။ ဝၼ်းပွၵ်ႉတႁူးလႄႈ ၵျႃႇသပတေး ဝၼ်းၽတ်း ၸိူဝ်းၸႃႉတေသုတ်ႉၶၢႆႉတီႈၼွၼ်း ၶၢႆႉၼွၵ်ႈလုၵ်း ၵႂႃႇၼွၼ်းၼႂ်းလုၵ်း ၸႃႉၸိူဝ်းၼႆႉ ပီႈၼွင်ႉႁဝ်းၶႃႈ မၼ်းတေပဵၼ်ပုၼ်ႈၽွၼ်းလီ ႁဝ်းသုတ်ႉႁဝ်းၶၢႆႉ လိူၼ်လၢဝ်မၼ်းၶၢႆႉ ႁဝ်းၵေႃႈတေလႆႈၶၢႆႉၵႂႃႇၸွမ်း ပဵၼ်ၼင်ႇၼႆၶႃႈ။ ပီႈၼွင်ႉဝဵင်းၶုၼ်ယူမ်း ၸေးၸုင်ႇယဝ်ႉၶႃႈ ၽိတ်ႈပၢင်းမိူဝ်းဝႆႈပၼ်ယဝ်ႉ တီႈသႅင်ၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်း။ ၼႂ်းဝဵင်းမိူင်းမႄႈႁွင်ႈသွၼ်ၶႃႈ တီႈႁိူၼ်းသီသဝႆ ၼႃႈၵျွင်းဝတ်ႉၵမ်ႉၵေႃႇ ပုၵ်ႉၸေႃႇတီႈသႅင် တီႈပိူၼ်ႈမႄးသွမ်ႈၽူင်းမိုဝ်းထိုဝ်ၶႃႈ။ ပီႈၼွင်ႉဝၢၼ်ႈလၵ်း ထႆးမွၵ်ႇ ၸမ်ပေႇ ထမ်ႈပႃႇ ႁူၺ်ႈၽႃ ၵႂႃႇပုၵ်ႉၸေႃႇတီႈသႅင်ၵႃႇၽီႇၸၢင်ႉထႆး တီႈၼွင်ႉယိင်းသၢဝ်ၶမ်းၽူင်း ယူႇႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇ ဝၢၼ်ႈလၵ်း ထႆးမွၵ်ႇ ၸမ်ပေႇ ပုၵ်ႉၸေႃႇတီႈၼၼ်ႈၶႃႈ။ ပီႈၼွင်ႉတၢင်းၼိူဝ်လွႆ ဝဵင်းပၢင်မၢၵ်ႇၽႃ ၵွင်းမုင်ႈမိူင်း မႃးၼႂ်းဝဵင်းပၢင်မၢၵ်ႇၽႃၶႃႈ တီႈသႅင်ၼၢင်းၵၼ်ယႃး ၸပ်းၵၼ်တင်းသႅင်ၼမ်ႉမၼ်းၽီထီ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး မိူင်းပၢႆး ၼႂ်းဝဵင်းၼွၵ်ႈဝဵင်းၶႃႈ ပုၵ်ႉၸေႃႇလႆႈ တီႈသႅင်ၼၢင်းသၢင်ႇလုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈၼေႃႈ။ မိူဝ်ႈၽုၵ်ႈ ဝတ်ႉၽြႃးသိင် ၸွင်ႇၽုၺ်ႇ ပေႃႈၸေးလေး မိူဝ်ႈၽုၵ်ႈၼႆႉၵေႃႈ ပိူဝ်ႈတေတေႃႉငိုၼ်းၶမ်း ၽၢၵ်ႇဝႆႉၼႂ်းပၢၼ်ႇငိုၼ်းပႃး တေၵႂႃႇပုၵ်ႉၸေႃႇမႃးဝႆႉဢေႃႈ။ တေတႆႈလိူၼ်မူၼ်းၶႃႈ ၽုၺ်ႇၵူႈမိူဝ်ႈၵူႈဝၼ်းၶႃႈ။ ၵျွင်းဝတ်ႉၽြႃးသိင် ယူႇၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ။ ယဝ်ႉၵေႃႈ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းထီႉ 5 ႁွင်ႈထီႉ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင်ႁၢင်လူင် ဝဵင်းၵုမ်ၵၢမ်ၼႆႉ ၵမ်းလဵဝ် သၢင်ႈၵၢၼ်းသၢင်ႈပႅင် ၽြႃးပဵၼ်ၸဝ်ႈၵႂႃႇလိူၵ်ႈယွႆႈတူၺ်းဢဝ် ၶိုင်ပွင်ပၼ်ယဝ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၽိင်ႈထုင်းတၢင်းႁၢင်ႈလီ ၵၢၼ်ပႆၶိုၼ်ႈၸေႇတီႇၵွင်းမူးလွႆသုထဵပ် ၵူမ်ႈၵွမ်ႈၼွမ်းဝႆႈ တေႃႇၸေႇတီႇထၢတ်ႈမျၢတ်ႈ ပိူၼ်ႈတေမီးၵၼ် ဝၼ်းၸၼေႇ ဝၼ်းသဝ် ထီႉ 30 လိူၼ် 7 မႂ်ႇ ၶိုၼ်ႈ 14 ၶမ်ႈ ဝၼ်းၽိတ်ႈၶႃႈ။ ၵွပ်ႈပိူဝ်ႈလိူၼ် 7 တေၵႂႃႇမူၼ်း ၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉ ထီႉ 31 ၼၼ်ႉၶႃႈ လိူၼ် 7 မူၼ်းၼေႃႈ။ ပိူၼ်ႈတေပႆၶိုၼ်ႈၵၼ် ၼႂ်းၶမ်ႈၶိုၼ်းဝၼ်းၽိတ်ႈၶႃႈ။ ၸိူဝ်းၸႃႉဢဵၼ်ဢၢၼ်းတီႈတေၵႂႃႇ ၸႃႇၵႃႇ ဢေႃႇၸႃႇ ဢႃႇႁႃႇရ တၢင်းၵိၼ်တၢင်းယမ်ႉၵေႃႈ ႁၢင်ႈႁႅၼ်းၵၼ်ၶႃႈ။ ပီႈလႄႈၼွင်ႉ ၼွင်ႉလႄႈပီႈ မိတ်ႈသူၺ်ႇ ပီႈၼွင်ႉဢူၺ်းၵေႃႉ တႆးသေႇလီ ႁူမ်ႈႁွမ်းပွင်ၵၼ်ၵေႃႈ ဢိတ်းၵေႃႉဢွၼ်ႇၵေႃႈ ပႃးၵၼ်ၵႂႃႇၼေႃႈ ပီႈၼွင်ႉႁဝ်းၶႃႈ။ ၸိူဝ်းၸႃႉႁဝ်းဢမ်ႇပဵၼ်ယေႃးၵႃႇၼႃႇ ဢမ်ႇမီးယေႃးၵႃႇၸပ်းတူဝ် ဢမ်ႇမီးတၢင်းၶၢၼ်ၸႂ်ၼႆၵေႃႈ ပဵၼ်ပုၼ်ႈၽွၼ်းလီၶႃႈ။ ၸိူဝ်းၸႃႉႁဝ်းပဵၼ်ယေႃးၵႃႇၼႃႇ မီးတၢင်းၶၢၼ်ၸႂ် ႁဝ်းၵႂႃႇယဝ်ႉ တေပၼ်တၢင်းၶီတၢင်းလိူတ်ႇတၢင်းမႆႈ ၶွင်ၵူၼ်းဢမျႃးတင်းၼမ် ႁဝ်းၵေႃႈလူဝ်ႇဝူၼ်ႉ ပႃႈၼႃႈပႃႈလင်ႁႂ်ႈလီလီ တၢၼ်ႇလီလႆႈၵုသူဝ်ႇ မွင်ပွၵ်ႈၵႂႃႇယဝ်ႉ ႁဵတ်းၵႂႃႇႁဵတ်းမႃး ႁဝ်းလႆႈဢၢပ်ႈပႅတ်ႈ ၸိူင်ႉၼင်ႇၼၼ်ၵေႃႈ ဢမ်ႇၶႂ်ႈမၼ်းပဵၼ် ဝူၼ်ႉဢဝ်ၵေႃႉလဵဝ်ၶႃႈ ဢမ်ႇၸႂ်ႈႁၢမ်ႈသီး ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉမိူင်းတႆးၶႃႈ တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵုင်း မိူင်းၼၢႆး ၼမ်ႉၸၢင် မွင်ႇမႆႇ လၢႆးၶႃႈ မိူင်းၵိုင်ၶႃႈ ပုၵ်ႉၸေႃႇၵူဝ်းၵႆႇလႆႈ တီႈဝဵင်းလၢင်းၶိူဝ်း တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇ ဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း တီႈပိူၼ်ႈၶၢႆ ၼမ်ႉဢွႆႈ မၢၵ်ႇမူႉ သၵ်းၸေး မီးၸေးမီးၸုင် ဢႃႇယုင်ႇ တၢင်းၵိၼ်တၢင်းယမ်ႉ ၶွင်လီ ဝဵင်းလၢင်းၶိူဝ်းၶႃႈ မိူဝ်းပုၵ်ႉၸေႃႇတီႈသႅင်ႇၼၢင်းၼၢင်းလၢင်းၶိူဝ်းလႆႈ။ ပီႈၼွင်ႉမိူင်းတူၼ် မိူင်းဝႃႉ ပုင်ႇပႃႇၶႅမ် မႃးပုၵ်ႉၸေႃႇၼႂ်းဝဵင်းပုင်ႇပႃႇၶႅမ်ၶႃႈ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်းယႂ်ႇယႂ်ႇသွင်တူဝ်။ ၵဵင်းတွင်း ၵႃလိ ၵုၼ်ႁဵင် ၶူဝ်လမ် ၼွင်ၽႃၶမ်း တီႈသႅင်ႇၵုင်ႇပေႃႈမႄႈၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း။ တၢင်ႉယၢၼ်း လႃႈသဵဝ်ႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ ပုၵ်ႉၸေႃႇၼႂ်းဝဵင်းတၢင်ႉယၢၼ်း တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸရႃႇၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း။ ဢၼ်ၼႆႉတၢင်းမိူင်းတႆးၼေႃႈ မိူဝ်ႈၼႆႉတႆးဢဝ်ၵၼ်ၶိုၼ်းၶႃႈ တၢင်းမိူင်းတႆးလႄႈမိူင်းထႆး။ မိူဝ်ႈၽုၵ်ႈၵေႃႈ တႆးႁူမ်ၸူမ်းႁပ်ႉတွၼ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၶဝ်ႈႁိူၼ်းၶဝ်ႈယေးၵၼ်ၶႃႈ။ မိူဝ်ႈၽုၵ်ႈပဵၼ်ပွၵ်ႈတႁူး ဝၼ်းပုတ်ႉ ထီႉ 20 ၼႂ်းလိူၼ်ႁူၺ်ႇထီႉ 5 ပီႈၼွင်ႉထႆးလႄႈ ဢင်းၵိတ်ႉလႄႈ ၵလႃးၶႃႈ။ ပီႈၼွင်ႉတႆးႁဝ်း တေပဵၼ်လိူၼ် 7 မႂ်ႇ ၶိုၼ်ႈ 4 ၶမ်ႈ ပဵၼ်ဝၼ်းလီဝၼ်းမျၢတ်ႈ ဝၼ်းထုၼ်းထႅင်ႈဝၼ်းၼိုင်ႈၶႃႈဢေႃႈ။ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2569 ဝႃႇ သၵ်ႉၵရဵတ်ႈပီတႆး 2120 ၼီႈ ပီဢင်းၵိတ်ႉ 2026 ပီၵေႃးၸႃႇ 1388 ၶု မိူဝ်ႈလဵဝ်ပဵၼ်ပီမႃႉ ၸိူဝ်းၸႃႉၵိူတ်ႇပီမႃႉ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင်ၶႃႈ။ ယူႇတီႈ ပဵၼ်ၸေႇတီႇၵွင်းမူး သဝေႇတႃႇၵွင်ႇ ယူႇတီႈၼႂ်းယၢၼ်ႇၵုင်ႇ ဝဵင်းတႃႈၵုင်ႈ ပီႈၼွင်ႉမိူင်းတႆး ၵႂႃႇၵုမ်ႈၵွမ်ႈၼွမ်းဝႆႈလႆႈ။ ပွၵ်ႈတႁူး ဝၼ်းပုတ်ႉ ၸိူဝ်ႉၶိူဝ်းတႆး ပိူၼ်ႈလႄႇၵၼ် ႁႂ်ႈမီးပွႆးမႃႇသႃႇ ပၢင်သွမ်းၽင် ၽီၽဝ် ၽီလဵင်ႉ ၽီလဵင်ႉၸဝ်ႈ တီႈယုၵ်ႉယွင်ႈၽိုၼ်ၶူး ပွၵ်ႈတႁူး ၶိူဝ်းတႆး ဢမ်ႇလႄႇၵၼ်ၶႃႈ။ မိူဝ်ႈၽုၵ်ႈပဵၼ်ဝၼ်းပိၼ်ႈဝၼ်းပင်း လွင်ႈတႄႇၼႃႈႁိူၼ်း ပိူၼ်ႈလႄႇၵၼ်ယူႇယဝ်ႉ လိူၼ်ၵိၵ်ႉၼေႃႈ လွင်ႈတႄႇၼႃႈႁိူၼ်းၶႃႈ။ တၢင်းတီႈဢမ်ႇလီ တူၵ်းသႂ်ႇတီႈႁိူၼ်း ဢမ်ႇလီတေၸႃႉပုၵ်းႁိူၼ်းမႂ်ႇ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇ ၼႃႈၽၢႆႇတၢင်းႁွင်ႇတၢင်းၼိူဝ် ၽီလူင်ယူႇၼႃႈၽၢႆႇတၢင်းႁွင်ႇတၢင်းၼိူဝ် ပႃးႁူပ်ႉထူပ်းၺႃး မၼ်းမူၺ်ႉလွင်ႈၼႃႈလိၼ် ဢမ်ႇလီတေၸႃႉဝဵၵ်ႉၸွၼ်ႉယႃႉထူမ်ၼႃႈလိၼ် သိုဝ်ႉၶၢႆတီႈလိၼ် လီငိူင်ႉဝႄႈလွင်ႈၼႆႉဢေႃႈ။ ၽီၵိၼ်မူၶႃႈ ဢမ်ႇလီတႄႇၸႃႉ သိုဝ်ႉမူမႃးလဵင်ႉ သၢႆႇၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ်ၵေႃႈ လီငိူင်ႉဝႄႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႅၵ်ႈလႆႈလီၼႃႇၶႃႈ။ ဢွၵ်ႇတႃႈပႆတၢင်းၵႆၵေႃႈ လႆႈလီၶႃႈ။ ၵွပ်ႈပိူဝ်ႈတၢင်းႁိူင်းပိူင်းသႂ် ၽြႃးတီႈသႅင် ၶိတ်းတူၵ်းသႂ်ႇၼင်ႇၽၢတ်ႇ ႁူဝ်ႁူၵ်းပၼ်ၶိုၼ်ႈ ၶိင်ႇၼႃႇလီၵွင်မွင်း ယၢမ်းမျၢတ်ႈ ၶိတ်းတူၵ်းသႂ်ႇၼင်ႇၽၢတ်ႇ ပႅတ်ႇၸိုဝ်ႈလႃႇၸႃႇ ယၢမ်းယၢမ်းပဵၼ်မင်ႇၵလႃႇ တႃႇလူင်းမိုဝ်းႁဵတ်းႁႅၵ်ႈ တေပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ တေလီတေမျၢတ်ႈ တေတူဝ်တေတွၼ်း ဢႃႇၼႃႇၼမ်ႉတွၼ်းၽွၼ်းလီ လႆၼမ်မိူၼ်ၼင်ႇ ဢႃႇၼႃႇၶွင်လႃႇၸႃႇ တီႈပိူၼ်ႈလႆႈဢုပ်ႉပိူင်ႇဝၢၼ်ႈမိူင်း ႁွင်ႉၶႂၼ် ၶႂၼ်ၵေႃႈမႃး ၵဵဝ်ႇၸပ်းၽုၵ်ႇသွမ်ႈ။ ဢူဝ်ႈ မိူဝ်ႈၽုၵ်ႈၼႆႉ ဢဝ်မွၵ်ႇဢဝ်လူင်လႆႈလီၼႃႇၶႃႈ။ ၼႂ်းတိုၵ်းၼႂ်းလွၵ်းတႆး တဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈတႃႇသေႇၶႃႈ။ ပဵၼ်ဝၼ်းမႁႃႇသရေႃးၵႃႇ ႁႂ်ႈၵွင်ႁႂ်ႈမွင်း မူၼ်ႈပျေႃႇ ႁူမ်ၸူမ်းႁပ်ႉတွၼ်ႈ ပုတ်ႉထၵေႃးတမၽြႃးလႄႈၸဝ်ႈမိူင်း ပဵၼ်ဝၼ်းမႁႃႇသိတ်ႉတိ လွင်ႈၸူၵ်ႈလွင်ႈလၢပ်ႈ တၢင်းမၢၵ်ႈတၢင်းမီးထႅင်ႈ ႁူမ်ႈႁိူတ်ႇႁၢင်ႈမီးႁႅင်း မီးယဝ်ႉႁိူတ်ႇမီးထႅင်ႈ။ မိူဝ်ႈၽုၵ်ႈၼႆႉ ပေႃးလႆႈတေႃႉငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၶဝ်ႈႁိူၼ်းၶဝ်ႈယေး သူးတွင်းတိူင်ႇၶႃႈ။ တႆႈတဵၼ်းဢၢင်ႇပိူၵ်ႇဢၢင်ႇၶၢဝ်ၼိုင်ႈၸုမ်ႇ ဢဝ်လႅမ်ၸေးၽိူၵ်ႇဝႆႉၽၢႆႇသၢႆႉ ၸေးလိူင်ဝႆႉၽၢႆႇၶႂႃ တႄႇၸႃႉၼုင်ႈၶူဝ်းလဵင်းမႂ်ႇ သိူဝ်ႈၵူၼ်ႈမၢၵ်ႇႁူဝ် ၵႅပ်ႉတိၼ်ၵေႃႈလႆႈလီ ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈလႆႈလီ။ ဝၼ်းႁူဝ်ၶဝ်ႈ သိုဝ်ႉသတ်းလဵင်ႉငိူင်ႉဝႄႈ မူမဵဝ်းလဵဝ်ၶႃႈ။ တေႃႉငိုၼ်းၶမ်း ၽၢၵ်ႇဝႆႉၼႂ်းပၢၼ်ငိုၼ်း ၶဝ်ႈႁိူၼ်းၶဝ်ႈယေး လူတ်ႉလႃးၵႃးၶီႇ တၢင်းၽူဝ်တၢင်းမေး ႁႂ်ႈယူႇလီမၢၵ်ႈမီး ႁဵတ်းတေႃႇၵေႃႇမႃး ၼႃႈၵၢၼ်ၼႃႈႁိူၼ်း ၶိုၼ်ႈယႂ်ႇတူဝ်ႈတွၼ်း တုၵ်းယွၼ်းသူးတွင်းတိူင်ႇ တေႃႉၼႃႈတဵၼ်းဢၢင်ႇပိူၵ်ႇဢၢင်ႇၶၢဝ်ၵၼ်လႆႈၶႃႈဢေႃႈ။ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄႈသျႄးပၼ် ၼဵၵ်းတိတ်းတၢမ်းယဝ်ႉၵေႃႈ ႁႂ်ႈလႆႈၵုသူဝ်ႇဢၵျူဝ်း ၼမ်ႉတွၼ်းၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ႁႂ်ႈပီႈၼွင်ႉဢမျႃးႁဝ်းၶႃႈ တေႃႈၼႆႉၵႂႃႇၼႃႈ ႁႂ်ႈလႆႈယူႇလႆႈတၢင်းယူႇလီ ႁႂ်ႈလႆႈယူႇလႆႈတၢင်းမၢၵ်ႈမီး ႁႂ်ႈလႆႈပဵၼ်ၸဝ်ႈၶွင်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေးၼမ်လိူင်ႇ ၶေႃယွၼ်းသူးတွင်းတိူင်ႇ သၼ်ႇတႃႇၵၢင်ၸႂ် ဢလူဝ်ႇပၢတ်ႈထၼႃႇၶွင်ၽႂ်မၼ်း ဢၼ်ဝႃႈၼၼ်ႉၵေႃႈ လႆႈၶျႃႉပၵ်းပိူင်ယိူင်းမၢႆဝႆႉ ၸမ်ၵႆတၢၼ်ႇလႂ် ႁႂ်ႈၵဵဝ်ႇၵႂႃႇႁွတ်ႈၵႂႃႇၽႅဝ် ႁွတ်ႈၽႅဝ်ယဝ်ႉၵေႃႈ ႁႂ်ႈလႆႈၸႂ်ႉၸၢမ်းႁပ်ႉၶၢမ်ႇဢဝ် ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ထိုင်ပေႃးလႆႈပဵၼ်ၶိင်းသထေး ၼၢႆးသထေး ၽူဝ်မေး လႆႈယူႇလီၵိၼ်ဝၢၼ် ၼႃႈၵၢၼ်ၼႃႈႁိူၼ်း ၶိုၼ်ႈယႂ်ႇတူဝ်ႈတွၼ်း ပုၼ်ႈၽွၼ်းၵွပ်ႈပိူဝ်ႈတၢင်းသတ်ႉထႃႇ ၸေႇတၼႃႇ ၸိူမ်းၽိူၵ်ႇ ၸိုၼ်ႈၶၢဝ်သႂ် လႄႈလႆႈၽၢတ်ႇလႆႈၽိတ်းပၢင်း ပုၵ်ႉၸေႃႇၶွင်တႄႉတႄႉမႃး ၵူဝ်းၵႆႇတႆႈ လႆႈယဝ်ႉၵေႃႈႁႂ်ႈလႆႈထႅင်ႈ လီယဝ်ႉၵေႃႈႁႂ်ႈလီထႅင်ႈ ထုၵ်ႇယဝ်ႉၵေႃႈႁႂ်ႈထုၵ်ႇထႅင်ႈ ႁူဝ်ယႃႇပေႁိူတ်ႇ ႁၢင်ယႃႇပေႁႅင်ႈ တၢင်းယူႇလီမၢၵ်ႈမီး ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေး မီးယဝ်ႉမီးထႅင်ႈ လီယဝ်ႉလီထႅင်ႈ ၶိုၼ်ႈယႂ်ႇယဝ်ႉ ၶိုၼ်ႈယႂ်ႇထႅင်ႈ ၶိုၼ်ႈယႂ်ႇမႂ်ႇသုင် မၢၵ်ႈမီးလီပဵၼ် ၵတ်းယဵၼ်တူဝ်ႈတွၼ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႇသျႃႇမႃႇ မျႃႉသျႃႇမျႃႉ မျွၵ်ႉသျႃႇမျွၵ်ႉ ထွၵ်ႇသျႃႇထွၵ်ႇ ဢွင်ႇသျႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။